မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း လႄႈ တႆးၵေႃႉႁၵ်ႉ ၵူႈၵေႃႉၶႃႈ တီႈႁၵ်ႉလႄႈ ၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ တင်းသဵင်ႈၶႃႈ။ မႂ်ႇသုင် ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၸွမ်းၼင်ႇ လႆႈဢွၵ်ႇတွၼ်ႈပၼ် ၵႃႇထႃႇ ဢၼ်ႁဝ်းပေႉပိူၼ်ႈၼႃႇ ႁဝ်းတေလွတ်ႈ ၵူႈဝၼ်းၵူႈဝၼ်းၼႃႇ။ ယဝ်ႉၵေႃႈ ဢၼ်ၼၼ်ႉတႄႉၵေႃႈ တႆးပၢၼ်ၵဝ်ႇ ၵူၼ်းတီႈဢမ်ႇမေႃႁေႃးမီးၼမ် လႄႈ ၶဝ်ၶိုၼ်းယွၼ်းႁႂ်ႈဢတ်းသဵင်ပၼ်။ မိူဝ်ႈဝႃးၵေႃႈ လႆႈဢတ်းပၼ်ဢႃႉ ၵႃႇထႃႇ ပေႃးလွတ်ႈယဝ်ႉ တေပေႉပိူၼ်ႈၼႃႇ တၵ်းပေႉပိူၼ်ႈဢမ်ႇႁၢင်ႉၼႃႇ လွတ်ႈပိူၼ်ႈ လွတ်ႈတႃႇသေႇ။ ယဝ်ႉၵေႃႈ မိူဝ်ႈၼႆႉၵေႃႈ မီးပီႈၼွင်ႉယွၼ်းမႃးဝႃႈ ၶႃႈဢမ်ႇပေႃးမေႃလီ လိၵ်ႈတႆးၼႆႉ လိၵ်ႈတႆးၼႆႉ ၶႃႈဢမ်ႇပေႃးမေႃလီလီၼႃႇ ႁႂ်ႈလုင်းသြႃႇႁဝ်း ဢၢၼ်ႇၼႄပၼ်ႁဝ်းလူး ႁဝ်းတေတူၺ်းႁေဝႃႈၸွမ်း ၵႃႇထႃႇဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်ဝႃႈၼၼ်ႉၼႃႇ။ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ တေဢွၵ်ႇမႃးဢၢၼ်ႇပၼ် ဢၼ်ၸွမ်းၼင်ႇယွၼ်းမႃးၼၼ်ႉၼေႃႈ ၸွမ်းၼင်ႇတႆးၵေႃႉၶဝ်ယွၼ်းမႃး ၸွမ်းၼင်ႇပေႃႈမႄႈပီႈၼွင်ႉယွၼ်းမႃးဝႃႈ ႁႂ်ႈလုင်းသြႃႇမႃးဢၢၼ်ႇပၼ် ႁႂ်ႈလႆႈထွမ်ႇၼႃႇ။ ပေႃးထွမ်ႇလုင်းသြႃႇဢၢၼ်ႇယဝ်ႉ တေတူၺ်းတူဝ်သေဝႃႈၸွမ်းၼႃႇ။ ၶဝ်ၸဝ်ႈဝႃႈၸိူင်ႉၼၼ်ၼႃႇ။ ပေႃးထွမ်ႇလုင်းသြႃႇဢၢၼ်ႇၵမ်းမႃးတႄႉ ၶဝ်တေတူၺ်းတူဝ်ႁႂ်ႈၶိုၼ်းဝႃႈၸွမ်းၵႂႃႇ ၶဝ်တေမေႃဝႃႈ ဝႃႈၼႆ။ ဢၼ်ၼႆႉၵေႃႈ ယွၼ်းဢၶႂၢင်ႉ တႆးၵေႃႉၶဝ် ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ်ၵူႈၵေႃႉ လုင်းသြႃႇဢွၵ်ႇမႃးဢၢၼ်ႇ ၵႃႇထႃႇ ၵႂၢမ်းဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼေႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မၼ်းမီးၼႂ်းပိုၼ်း ပိတၵၢတ်ႈသၢမ်ၵွင်ၼႃႇ။ ၸဝ်ႈႁဝ်းၼႆႉ မိူဝ်ႈၸဝ်ႈမီးမိူင်းၵူၼ်းၼႃႇ မိူဝ်ႈၸဝ်ႈပဵၼ်ၵူၼ်းၼႆႉ ၸဝ်ႈၵႂႃႇၼင်ႈတြႃး ၼင်ႈတြႃးၼႃႇ ၼင်ႈတြႃးယူႇၼႂ်းထိူၼ်ႇၼႂ်းၶိူဝ်း ၶဝ်ႈၵေႃႈဢမ်ႇၵိၼ် ၼမ်ႉၵေႃႈဢမ်ႇၵိၼ် ပေႃးတွင်ႉမႆႈၼႆၵေႃႈ လုတ်ႇလူမ်း သုတ်ႇလူမ်းၼႃႇ ဢၢႆဢၼ်တၢင်းၵိၼ်ၼၼ်ႉ ၶဝ်ႈၵႂႃႇႁေၵေႃႈ ဢိမ်ႇႁေယူႇလႆႈတႃႇသေႇ။ ပေႃးၶႂ်ႈၵိၼ်မဵဝ်းသင်ၼႆၵေႃႈ ဢၢႆဢၼ်ၼၼ်ႉ ပေႃႇမႃးႁေလႄႈ သုတ်ႇႁေဢိမ်ႇၵႂႃႇၼႃႇ။ ၸဝ်ႈၵေႃႈပဵၼ်ၸဝ်ႈဝိၵ်ႉၸႃႇ ဢမ်ႇထဝ်ႈဢမ်ႇတၢႆသေပွၵ်ႈၼႃႇ ဢမ်ႇထဝ်ႈဢမ်ႇတၢႆသေပွၵ်ႈ။ လုင်းသြႃႇလႆႈထၢမ်ၵူၼ်းထဝ်ႈတႆးႁဝ်းဝႃႈ ပေႃးပဵၼ်ၵူၼ်းထွတ်ႈၵူၼ်းမျၢတ်ႈ တီႈဢမ်ႇတၢႆသေပွၵ်ႈၼႆႉ ပိူၼ်ႈႁွင်ႉဝႃႈသင်ဢႃႈၼႆ။ ၵူၼ်းထဝ်ႈတႆးဝႃႈ မိူဝ်ႈၼႆႉ ၵူၼ်းထဝ်ႈတႆးမႃးလႄႇ မၼ်းၸဝ်ႈဝႃႈ ပိူၼ်ႈႁွင်ႉၸဝ်ႈဝိၵ်ႉၸႃႇ ၸဝ်ႈဝိၵ်ႉၸႃႇၼႆႉ ဢမ်ႇတၢႆသေပွၵ်ႈ။ ပေႃးၶဝ်ၶႂ်ႈၵိၼ်သင်ၵေႃႈ သုတ်ႇဢၢႆ ပေႃးၶဝ်သုတ်ႇဢၢႆယဝ်ႉၵေႃႈ ၶဝ်ဢိမ်ႇႁေ ၶဝ်ယူႇလႆႈတႃႇသေႇၼႃႇ။ ၶဝ်ႈၵေႃႈဢမ်ႇၵိၼ် ၼမ်ႉၵေႃႈဢမ်ႇၵိၼ် ၶဝ်သုတ်ႇဢႃႇၵၢတ်ႇဢဝ်ၵူၺ်းၼႆဝႃႇ ၶဝ်သုတ်ႇလူမ်းဢဝ်ၵူၺ်းၼႃႇ။ ပေႃးၵႂၢမ်းတႆးၵေႃႈဝႃႈ သုတ်ႇဢၢႆၵူၺ်းၼႃႇ။ ပေႃးလႆႈသုတ်ႇဢၢႆၵေႃႈဢိမ်ႇဢႃႉၼႃႇ။ ပေႃးၶႂ်ႈၵိၼ်မွၵ်ႇၼႆၵေႃႈ ၼူမ်ဢၢႆၵေႃႈဢိမ်ႇဢႃႉ။ ပေႃးၶႂ်ႈၵိၼ်ၶဝ်ႈၼႆၵေႃႈ ဢၢႆၶဝ်ႈၵေႃႈ ပေႃႇမႃးႁေၵေႃႈဢိမ်ႇၵႂႃႇ။ ပေႃးၶႂ်ႈၵိၼ်မၢၵ်ႇမႆႉၼႆၵေႃႈ ဢၢႆမၢၵ်ႇမႆႉ ဢၼ်ႁဝ်းၶႂ်ႈၵိၼ်ၵေႃႈ ပေႃႇမႃး ႁဝ်းၵေႃႈႁုတ်ႇၶဝ်ႈၼႂ်းၵုင်းၶူႈလင်ႁႃႉ မၼ်းၵေႃႈဢိမ်ႇႁေ ယူႇလႆႈၵႂႃႇၼႃႇ။ ပိူၼ်ႈႁွင်ႉၸဝ်ႈဝိၵ်ႉၸႃႇ ဢမ်ႇထဝ်ႈဢမ်ႇတၢႆသေပွၵ်ႈၼႃႇ ဝႃႈၸိူင်ႉၼၼ်။ ၵမ်းၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ႁၢင်ႈမၼ်းၼႆႉတႄႉ မၼ်းယူႇတီႈၵူၼ်းပၼ်ႈၵူၺ်းၼႃႇ၊ မၼ်းယူႇတီႈၵူၼ်းပၼ်ႈၵူၺ်း။ ပၼ်ႈမိူၼ်ၸိူင်ႉႁိုဝ်ၵေႃႈ မိူၼ်ၸိူင်ႉၼၼ်ၼႃႇ၊ ၵွပ်ႈပိူဝ်ႈၽႂ်ၵေႃႈ ဢမ်ႇႁၼ်တူဝ်တႄႉ။ တီႈမိူင်းၼေႇပၢၼ်ႇၼႆႉတႄႉ ၶဝ်ပၼ်ႈဝႆႉပဵၼ်ၵူၼ်းၸၢႆး ႁၢင်ႈလီ ႁၢင်ႈလီ မီးမေးႁေ မီးမဵၼ်းၸဝ်ႈႁေ ၼႃႇ မီးၵူၼ်းၸၢႆးၵေႃႉ ၵူၼ်းယိင်းၵေႃႉ ၸုၵ်းႁေၵေႃႈ မိူၼ်ၸိူင်ႉဝႃႈ ဢဝ်ၽႃႇမိုဝ်းၼႆႉ ထွၵ်ႇလူင်းမႃးပဵၼ်ငိုၼ်းပဵၼ်ၶမ်း ယဝ်ႉၵေႃႈ ၸွမ်းႁိမ်းမၼ်းၸဝ်ႈၼႆႉ ႁဵတ်းႁၢင်ႈသႅင် ႁဵတ်းႁၢင်ႈငိုၼ်း ႁဵတ်းႁၢင်ႈၶမ်း သမ်ႉပေႃးၶပ်ႉၼႃႇ သမ်ႉပေႃးၶပ်ႉပဵၼ်ၵေႃပဵၼ်ၵွင်ၼႆဝႃႈ။ ဢႃႇၸၢၼ်ႇႁဝ်းဝႃႈ ၶူးႁဝ်းဝႃႈၸိူင်ႉၼၼ်ၼႃႇ။ ၶူးႁဝ်းၶႆႈၼႄဝႃႈ တီႈၼႂ်းမိူင်းၼေႇပၢၼ်ႇတႄႉ ပိူၼ်ႈႁဵတ်းဝႆႉပဵၼ်ႁၢင်ႈၵူၼ်း ႁၢင်ႈလီ ႁၢင်ႈလီ ၵူၼ်းၸၢႆးၵေႃႉ ၵူၼ်းယိင်းၵေႃႉ ၸုၵ်းႁေၵေႃႈ မႃး မိူၼ်ၸုၵ်းႁေၵေႃႈ ပၼ်ငိုၼ်းပၼ်ၶမ်းၼၼ်ႉၼႃႇ။ ၵူၼ်းမိူင်းၵေႃႈ ၽွမ်ႉၵၼ်ၵႂႃႇလူႇၵႂႃႇဝႆႈ။ ပေႃးပိူၼ်ႈၵႂႃႇၶိုၼ်ႈၵျွင်းလွင်းမွၵ်ႇဢေႃႈၼႆ ပေႃးဝၼ်းသိၼ်ဝၼ်းထမ်း ပေႃးဝၼ်းသိၼ် လိူၼ်လပ်းလိူၼ်မူၼ်းၼႆ ပေႃးၶိုၼ်ႈၵျွင်းဢေႃႈၼႆၵေႃႈ ပိူၼ်ႈၵေႃႈၵႂႃႇဝႆႈၼႃႇ တီႈၼႂ်းမိူင်းၼေႇပၢၼ်ႇ။ ယဝ်ႉၵေႃႈ ပေႃးၵူၼ်းလႄႇဝၢၼ်ႈလႄႇမိူင်း ဢၼ်လုၵ်ႉမိူင်းတႆးၵႂႃႇ လုၵ်ႉမိူင်းထႆးၵႂႃႇ လုၵ်ႉမိူင်းၼႂ်းၵမ်ႇၽႃႇၼႆႉ လုၵ်ႉမိူင်းလႂ်မႃးၼႆႉၵေႃႈ ၵူၼ်းဢၼ်ပႃးၵႂႃႇၼၼ်ႉ ၸၵႃးပျႃႇၼၼ်ႉၵေႃႈ ပႃးၵႂႃႇဝႆႈတႃႇသေႇၼႃႇ။ ၶဝ်လၢတ်ႈဝႃႈ ပေႃးလႆႈဝႆႈ ၸဝ်ႈၶုၼ်ပႃးၼႆႉၼႃႇ ၸဝ်ႈပႃးၼႆႉ ၸဝ်ႈၶုၼ်ၽီပႃးၼႆႉ ပေႃးၽႂ်လႆႈဝႆႈၼႆႉ ပဵၼ်သထေးၼႃႇ။ ပေႃးၽႂ်ၶႂ်ႈပဵၼ်သထေးၵေႃႈ ဝႆႈၸဝ်ႈပႃးၼႆႉၼႃႇ ၼႃႇ။ ၼႂ်းမိူင်းၼေႇပၢၼ်ႇၶဝ်ဝႃႈၸိူင်ႉၼၼ်ၼႃႇ ပႃးၵၼ်ၵႂႃႇဝႆႈၼႃႇ။ ၵမ်းၼႆႉ ဢႃႇၸၢၼ်ႇႁဝ်းၶဝ် ၸင်ႇမႃးတီႈမိူင်းၵျႃႇပၢၼ်ႇၼႃႇ။ သြႃႇႁဝ်းၼႆႉ သြႃႇႁဝ်းၶဝ်ၼႆႉ ၶဝ်ၵႂႃႇတီႈမိူင်းၵျႃႇပၢၼ်ႇ။ ပေႃးၵႂႃႇတီႈမိူင်းၵျႃႇပၢၼ်ႇၼႆႉၵေႃႈ ၵျႃႇပၢၼ်ႇၶဝ်သမ်ႉႁဵတ်းဝႆႉ ပဵၼ်ႁၢင်ႈၵူၼ်းၸၢႆး ယႂ်ႇယႂ်ႇသုင်သုင် ၵူၼ်းၸၢႆးၵေႃႉ ၵူၼ်းယိင်းၵေႃႉ ၸုၵ်းဝႆႉၼႃႇ။ ပဵၼ်ႁၢင်ႈၵျႃႇပၢၼ်ႇဝႆႉၵမ်းလဵဝ်။ ပဵၼ်ၵူၼ်းပီးပီးၶၢဝ်ၶၢဝ် တူဝ်ယႂ်ႇတူဝ်သုင် ၼႃႈတႃမိူၼ်ၵူၼ်းၸႂ်လီ မိူၼ်ၵူၼ်းမီးၵုသူဝ်ႇၼႃႇ။ ဝႂ်ႁူယၢဝ်း ဝႂ်ႁူယၢဝ်း ယဝ်ႉၵေႃႈ ၼႃႈတႃႁၢင်ႈလီ ၼႃႈတႃမိူၼ်ၵူၼ်းမီးၵုသူဝ်ႇ မိူၼ်ၵူၼ်းၵုသူဝ်ႇၵၢမ်ႇယႂ်ႇဝႆႉၼႃႇ ပဵၼ်သထေးလူင် ပုင်ႇၸၢမ်ႇပဵၼ်ဢၼ်ဝႆႉ တီႈမိူင်းၵျႃႇပၢၼ်ႇၼႆႉ ၶဝ်သမ်ႉႁဵတ်းဝႆႉ မိူၼ်ၸိူင်ႉဝႃႈ ႁိမ်းၼႆႉ ပဵၼ်ဢုမ်ငိုၼ်းဢုမ်ၶမ်း မေႃႈငိုၼ်းမေႃႈၶမ်း ၵေႃႈပဵၼ်ၵႅဝ်ႈသႅင်ငိုၼ်းၶမ်း ၵူႈမဵဝ်းၵူႈမဵဝ်းၼႃႇ ၶဝ်ၵေႃႈႁဵတ်းဝႆႉႁိမ်းၼၼ်ႉ ႁမ်ႉပေႃးႁွပ်ႈလူင်းဝႆႉၼႃႇ ႁွပ်ႈတူဝ်ၶဝ်ၸဝ်ႈဝႆႉ။ ၵူၼ်းမိူင်းၵျႃႇပၢၼ်ႇၵေႃႈ ၽွမ်ႉၵၼ်ၵႂႃႇလူႇၵႂႃႇဝႆႈ ၵမ်ႈၽွင်ႈၵေႃႈ ၵႂႃႇတႆႈတဵၼ်းႁွမ် ၵမ်ႈၽွင်ႈၵေႃႈ ၵႂႃႇလူႇမၢၵ်ႇမႆႉ ၵမ်ႈၽွင်ႈၵေႃႈ ၵႂႃႇလူႇၼမ်ႉၽိုင်ႈ ၵမ်ႈၽွင်ႈၵေႃႈ ၵႂႃႇလူႇၼမ်ႉသူမ်ႈၼမ်ႉဝၢၼ် ၼမ်ႉမၢၵ်ႇမႆႉမၢၵ်ႇတွၵ်ႇ ၵေႃႈပဵၼ်မွၵ်ႇမၢၵ်ႇ ၵေႃႈပဵၼ်တၢင်းလူႇတၢင်းတၢၼ်း ၽႂ်ၶႂ်ႈလူႇၸိူင်ႉႁိုဝ်ၵေႃႈ ပိူၼ်ႈၵႂႃႇလူႇလႆႈ။ ဢၼ်ၼႆႉ တီႈမိူင်းၵျႃႇပၢၼ်ႇၼႆႉ ပိူၼ်ႈႁဵတ်းဝႆႉ။ ၵမ်းၼႆႉ ဢၼ်ၸုမ်းသြႃႇႁဝ်းၼႆႉၵေႃႈ ၶဝ်ၵေႃႈဝႆႈၽြႃးမိူင်းၵျႃႇပၢၼ်ႇ ၶဝ်ၵေႃႈလႄႇမိူင်း ဢၼ်ပဵၼ်ၸၵႃးပျၢၼ်ႇ တီႈမိူင်းၵျႃႇပၢၼ်ႇၵေႃႈသမ်ႉ ဢွၼ်ၶဝ်ၸဝ်ႈၵႂႃႇ ၵႂႃႇလႄႇတိင်ႇတိင်ႇ ပေႃးလႄႇၸေးမူတ်းယဝ်ႉၼႆ တီႈထွတ်ႈတီႈမျၢတ်ႈ တီႈၽြႃးလင်လင် တီႈရႁၢၼ်းတႃႇလင်လင် တီႈၵျွင်းလင်လင် ၸိူဝ်းၼႆႉ ၶဝ်ၵႂႃႇလူႇၵႂႃႇဝႆႈယဝ်ႉ ၵႂႃႇၸေးမူတ်းယဝ်ႉ ၵႂႃႇတီႈဢၼ်လူဝ်ႇလႆႈလႄႇၼႆႉ ၸေးမူတ်းယဝ်ႉၼႆ ၵူၼ်းဢၼ်ႁဵတ်းၸၵႃးပျၢၼ်ႇၼၼ်ႉ သမ်ႉၶိုၼ်း ဢွၼ်ၶဝ်ၸဝ်ႈၵႂႃႇဝႆႈ ၸဝ်ႈပႃးၼႆႉဝႃႈၼႃႇ ၸဝ်ႈပႃးၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉဝႃႈ ၼႆႉၵႂၢမ်းၵျႃႇပၢၼ်ႇၼႆႉဝႃႈၼႆ ၼႃႇ ၵႂၢမ်းၵျႃႇပၢၼ်ႇၼႆႉဝႃႈၸိူင်ႉၼႆ ၼႃႇ ဢၼ်ၼႆႉၶူးႁဝ်းၶဝ်ၵႂႃႇဝႆႈႁဵတ်းႁႂ်ႈၶိုၼ်းမႃးၶႆႈၼႄႁဝ်းၼႃႇ မိူင်းၼေႇပၢၼ်ႇ မိူင်းၵျႃႇပၢၼ်ႇ ၵမ်းၼႆႉၶဝ်သမ်ႉသိုပ်ႇမိူဝ်းၵႂႃႇမိူင်းၶႄႇၼႃႇ ပေႃးၶဝ်ၶိုၼ်ႈမိူဝ်းၼႂ်းမိူင်းၶႄႇၼႆႉၵေႃႈ ၵႂႃႇဝႆႈၵူႈတီႈၼႂ်းမိူင်းၶႄႇၼၼ်ႉ တီႈထွတ်ႈတီႈမျၢတ်ႈ ၸဝ်ႈမႄႈၵူၼ်းဢိမ်းႁႃႉ ၶုၼ်လူင်ၸဝ်ႈ ၶုၼ်ၽီၵူၼ်းဢူးႁႃႉ ၸိူဝ်းၼႆႉ ပိူၼ်ႈႁွင်ႉဝႃႈ ႁူဝ်ႉဢုတ်ႇမိူင်းၶႄႇႁႃႉ ၸိူဝ်းၼႆႉ ပိူၼ်ႈၵႂႃႇတူၺ်းမႃးၼႃႇ။ ပိူၼ်ႈဢၼ်တီႈလႂ်လူဝ်ႇတူၺ်းၵေႃႈ ပိူၼ်ႈၵႂႃႇတူၺ်း၊ တီႈလႂ်လူဝ်ႇလႄႇၵေႃႈ ပိူၼ်ႈၵႂႃႇလႄႇ၊ တီႈလႂ်လူဝ်ႇဝႆႈၵေႃႈ ပိူၼ်ႈၵႂႃႇဝႆႈ ၵႂႃႇလူႇၵႂႃႇတၢၼ်းၼႃႇ ၼႂ်းမိူင်းၶႄႇ။ ၵမ်းၼႆႉ ပေႃးၵႂႃႇလၢႆတီႈလၢႆတၢင်းၸေးမူတ်းယဝ်ႉၼႆ ၵူၼ်းဢၼ်ပိၼ်ႇၽႃႇသႃႇပၼ်ၼၼ်ႉ ၵူၼ်းၸၵႃးပျၢၼ်ႇၼၼ်ႉ သမ်ႉဝႃႈ ပေႃးသူၶႂ်ႈပဵၼ်သထေးၼႆ ၵႂႃႇဝႆႈၸဝ်ႈပႃးၼႆႉလႄႈ၊ ပေႃးဝႆႈၸဝ်ႈပႃးၼႆႉ ပဵၼ်သထေးၼႆ။ ဢၼ်ၸၵႃးပျၢၼ်ႇၵေႃႈ သမ်ႉဢွၼ်ၵႂႃႇဝႆႈၼႃႇ၊ ဢွၼ်ၵႂႃႇဝႆႈတီႈၽြႃး ဢွၼ်ၵႂႃႇဝႆႈတီႈၸဝ်ႈမိူင်းၶႄႇၼႆႉ။ ဢၼ်ၶႄႇႁဵတ်းတႅမ်ႈႁၢင်ႈဝႆႉသမ်ႉ ပဵၼ်ၵူၼ်းပီး ပဵၼ်ၵူၼ်းပီးပီးၶၢဝ်ၶၢဝ် တူဝ်သုင် ဝႂ်ႁူယၢဝ်း ဝႂ်ႁူယႂ်ႇ ၼႃႈၽၢၵ်ႇယႂ်ႇ ပုမ်ထူတ်ႉထူဝ်ႉ ယဝ်ႉၵေႃႈ ဢၼ်ၵွၼ်းဝႆႉၸွၵ်းငိုၼ်းၼေႃႈ၊ မိုဝ်းၽၢႆႇၵွၼ်းၸွၵ်းငိုၼ်းၼႃႇ၊ တႃၽၢႆႇသမ်ႉ ယိပ်းၼၵႃးဝႆႉၼႃႇ၊ တီႈႁိမ်းတိၼ်သမ်ႉ မီးၸွၼ်ႈၽိူင်းဝႆႉၼႃႇ၊ ၸွၼ်ႈၽိူင်းမၼ်းမီးယူႇၸွမ်း တီႈဢၼ်ဢုမ်ငိုၼ်းဢုမ်ၶမ်းၸိူဝ်းၼၼ်ႉ မီးၸွၼ်ႈၽိူင်းႁေ မီးၼၵႃးႁေ ယဝ်ႉၵေႃႈ မီးၸွၵ်းၶမ်းႁေ ဢၼ်ၼႆႉ မိူင်းၶႄႇႁဵတ်းဝႆႉ။ ၵေႃႈမိူင်းၶႄႇၵေႃႈ ႁဵတ်းႁၢင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ႁဵတ်းဝႆႉ။ ပေႃးၵႂႃႇဝႆႈၼႆၵေႃႈ ပွင်ႇဝႃႈ ပေႃးၽႂ်ၶႂ်ႈပဵၼ်သထေး ပေႃးၽႂ်ၶႂ်ႈမၢၵ်ႈၶႂ်ႈမီးၼႆ ႁႂ်ႈၵႂႃႇဝႆႈၸဝ်ႈပႃးၼႆႉၼႃႇ။ ဢၼ်ၼႆႉ ၵႂၢမ်းၶႄႇၶဝ်ဝႃႈ ၵႂၢမ်းၶႄႇၼႆႉဝႃႈ ၶျိင်းၸီႇဢေႇ ၼႃႇ၊ ပဵၼ်ၶျိင်းၸီႇဢေႇၼႆႉ ၵႂၢမ်းၶႄႇ။ ပေႃးဝႃႈၵႂႃႇဝႆႈၸဝ်ႈပႃးၼႆႉၼႆႉ ပဵၼ်ပွင်ႇဝႃႈ เทพเจ้าให้โชคลาภ ၼႆဝႃႈ เทพเจ้าให้โชคลาภ เทพเจ้าให้โชคให้ลาภ ၼႆဝႃႈ။ ၵႂၢမ်း ၶဝ်ပိၼ်ႇပဵၼ်ၵႂၢမ်းထႆးႁေမႃးလၢတ်ႈၼႃႇ။ ၵမ်းၼႆႉ ၸုမ်းသြႃႇႁဝ်းၶဝ်ၸိူဝ်းၼႆႉ ၶဝ်ၵေႃႈ ၵႂႃႇလႄႇမိူင်း ပေႃးၶဝ်လႄႇမႃးၼႆ ၶဝ်ၸင်ႇမႃးလၢတ်ႈၼႄမုၼ်ၸဝ်ႈထႆး မုၼ်ၸဝ်ႈထႆး မုၼ်ၸဝ်ႈလူင် ဢၼ်ပိူၼ်ႈၵႂႃႇႁဵၼ်းလိၵ်ႈမိူင်းၼွၵ်ႈမိူင်းၼႃး ၵႂႃႇႁဵၼ်းဢွင်ႇမႃးမိူင်းၼွၵ်ႈ မိူင်းသီႇႁူဝ်ႇ မိူင်းသီႇရိလင်ႇၵႃႇ ၵူၼ်းဢၼ်ႁဵၼ်းယဝ်ႉ ၵျွင်းသုင်သုင်ၼႃႇ ႁွင်ႉဝႃႈ တၵ်ႉၵသူဝ်ႇဢွင်ႇၼႃႇ။ ပေႃးၽၢႆႇမုၼ်ၸဝ်ႈၶဝ် ၶဝ်ဢွင်ႇမႃးမိူင်းတၵ်ႉၵသူဝ်ႇပုၼ်ႉ ဢွင်ႇမႃးၼႆ ၶဝ်ၶိုၼ်းမႃးၼင်ႈၵျွင်းမိူင်းထႆးၼႆႉ ပိူၼ်ႈၸင်ႇၵႂႃႇလၢတ်ႈၼႄၶဝ်ဝႃႈ ႁဝ်းၵႂႃႇလႄႇမိူင်းမႃးၼႆႉ ႁဝ်းၵႂႃႇလွပ်ႈ ႁဝ်းၵႂႃႇႁွပ်ႈၵမ်ႇၽႃႇဢႃႉ ႁဝ်းၵႂႃႇၵူႈမိူင်းဢႃႉ မိူင်းလႂ်ၵေႃႈႁဝ်းၵႂႃႇ မိူင်းဝႅတ်ႉၼၢမ်းၵေႃႈႁဝ်းၵႂႃႇ မိူင်းၵမ်ႇပူးၶျႃးၵေႃႈႁဝ်းၵႂႃႇ မိူင်းဝႅတ်ႉၼၢမ်းၵေႃႈႁဝ်းၵႂႃႇ မိူင်းလၢဝ်းၵေႃႈႁဝ်းၵႂႃႇ မိူင်းၵျႃႇပၢၼ်ႇၵေႃႈႁဝ်းၵႂႃႇ မိူင်းၼေႇပၢၼ်းၵေႃႈႁဝ်းၵႂႃႇ မိူင်းသီႇရိလင်ႇၵႃႇၵေႃႈႁဝ်းၵႂႃႇ မိူင်းဢိၼ်းတီးယႃးၵေႃႈႁဝ်းၵႂႃႇ မိူင်းၶႄႇၵေႃႈႁဝ်းၵႂႃႇ ၶုၼ်ၽီၼႆႉမီးပၢင်း ပေႃးၵႂႃႇဝႆႈၼႆႉ ပဵၼ်သထေးၼႆႉ ၼႂ်းထႆးႁဝ်းၼႆႉ ႁွင်ႉဝႃႈၸိူင်ႉႁိုဝ်ၼႆ။ ၵမ်းၼႆႉ မုၼ်ၸဝ်ႈၶဝ်ၸင်ႇဝႃႈ မီးၼႃႇ ၸဝ်ႈပႃးၼႆႉ ပဵၼ်ပႃးလဵဝ်ၵၼ်ၵူၺ်းၼႆႉ တင်းၸဝ်ႈပႂ်ႉငိုၼ်းပႂ်ႉၶမ်း ၸဝ်ႈပႂ်ႉငိုၼ်းပႂ်ႉၶမ်း ဢၼ်မီးၼႂ်းပိတၵၢတ်ႈသၢမ်ၵွင်ၼၼ်ႉ မၼ်းမီးယူႇၸဝ်ႈ ၼႂ်းသိုဝ်ႈပိုၼ်းၽြႃးပဵၼ်ၸဝ်ႈၼၼ်ႉ မၼ်းမီးယူႇၸဝ်ႈ။ ၵေႃႈမိူင်းထႆးႁဝ်းၵေႃႈ လူဝ်ႇလႆႈႁဵတ်း ႁဝ်းလူဝ်ႇလႆႈႁဵတ်း ႁဝ်းလူဝ်ႇလႆႈဝႆႈ ႁႂ်ႈပဵၼ်သထေးၼႆႉ။ တင်ႈတႄႇပၢၼ်ၼၼ်ႉမႃးႁေၵေႃႈ မိူဝ်ႈလဵဝ်ၼႆႉ မိူင်းထႆးၼႆႉ ပူၼ်ႉမႃး မွၵ်ႈ မိူဝ်ႈၶုၼ်ႁေႃၶမ်းပႃးထီႉ 4 ၼႆႉၼႃႇ မိူဝ်ႈလဵဝ်ၼႆႉ ပႃးထီႉ 9 ပႃးထီႉ 10 ဢႃႉၼႃႇ မၼ်းပူၼ်ႉမႃး ဢူဝ်ႈ ႁႃႈပႃးၼေႃႈ ပႃးထီႉ 4 ထီႉ 5 ထီႉ 6 ထီႉ 7 ထီႉ 8 ထီႉ 9 ထီႉ 10 ပူၼ်ႉမႃးႁူၵ်းပႃးၼေႃႈ။ ပၢၼ်ၶုၼ်ႁေႃၶမ်းၼႆႉ လႆႈမႃးႁူၵ်းပၢၼ်ၼေႃႈၶႃႈ။ ပိူၼ်ႈမႃးႁဵတ်းမိူင်းထႆးတႄႉ ၶဝ်ပိူၼ်ႈႁဵတ်းႁႄ ပိူၼ်ႈၵေႃႈပေႃးႁဵတ်းဢႃႉ ၼႆၵေႃႈ ပိူၼ်ႈၵေႃႈၽိတ်ႈပၢင်းၸဝ်ႈမႃး ၽိတ်ႈပၢင်းတၶူင်းၸဝ်ႈမႃးယူႇ ၼႂ်းဢၼ်ပိူၼ်ႈႁဵတ်းႁၢင်ႈၶိုၼ်ႈမႃး ပိူၼ်ႈၵေႃႈၵူဝ်းၵႆႇၼႂ်းမိူင်းထႆးၼႆႉ။ မိူင်းထႆးၼႆႉ ၸင်ႇဝႃႈ မိူင်းသထေးၼမ်မႃးၼမ်ဢႃႉၼႃႇ။ မိူင်းထႆးၼႆႉ ၸင်ႇဝႃႈ သထေးၼမ်တႄႉၼမ်ဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸဝ်ႈပႃးၼႆႉၼႃႇ ပဵၼ်ၸိုဝ်ႈဢၼ်လဵဝ်ၵၼ်မူတ်းၼႃႇ။ မိူင်းၼေႇပၢၼ်းၼႃႇ မိူင်းသီႇရိလင်ႇၵႃႇၼႃႇ မိူင်းဝႅတ်ႉၼၢမ်းၼေႃႈ မိူင်းၵမ်ႇပူးၶျႃးၼေႃႈ မိူင်းၵမ်ႇပေႃးတီးယႃးၼၼ်ႉၼႃႇ ယဝ်ႉၵေႃႈ မိူင်းလၢဝ်းၼေႃႈ ယဝ်ႉၵေႃႈ မိူင်းဢိၼ်းတီးယႃးၼႃႇ ယဝ်ႉၵေႃႈ မိူင်းၶႄႇ ယဝ်ႉၵေႃႈ မိူင်းထႆးၼႆႉ ပဵၼ်ၸဝ်ႈပႃးလဵဝ်ၵၼ်ၼႃႇ။ ၸဝ်ႈပႃးၼႆႉၼႆႉ မၼ်းပွင်ႇဝႃႈ ၸဝ်ႈၼႆႉ ပဵၼ်ၸဝ်ႈပႂ်ႉငိုၼ်းပႂ်ႉၶမ်း လႄႈၵေႃႈ ၸဝ်ႈႁဝ်းပႂ်ႉငိုၼ်းပႂ်ႉၶမ်းသေဢမ်ႇၵႃး သမ်ႉပဵၼ်ၸဝ်ႈတီႈဢမ်ႇထဝ်ႈဢမ်ႇတၢႆသေပွၵ်ႈၼႃႇ ဢမ်ႇထဝ်ႈဢမ်ႇတၢႆသေပွၵ်ႈ ပဵၼ်ၶုၼ်ၽီဢမတ။ ပေႃးတၢင်းတႆးၼႆႉ မိူဝ်ႈၵႆႈႁဝ်းထၢမ်ၵူၼ်းထဝ်ႈတႆးႁဝ်း ဢၼ်ပိူၼ်ႈပဵၼ်ၵူၼ်းထဝ်ႈ ဢႃႇသၢၵ်ႈ 80 ပၢႆၼၼ်ႉ ပဵၼ်ၵူၼ်းမီးတၢင်းႁူႉၶဝ်ၼၼ်ႉၼႃႇ ၸုမ်းၸရေးၶဝ် ဢၼ်ႁေႃးလိၵ်ႈလူင်ၸိူဝ်းၼၼ်ႉ ႁဝ်းထၢမ်ၶဝ် ၶဝ်ဝႃႈ ပိူၼ်ႈႁွင်ႉၸဝ်ႈဝိၵ်ႉၸႃႇၼႃႇ ၸဝ်ႈဝိၵ်ႉၸႃႇၼႆႉ မၼ်းတၢႆပွၵ်ႈ မၼ်းတၢႆပွၵ်ႈ ၸဝ်ႈဝိၵ်ႉၸႃႇၼႆႉ ထဝ်ႈၵေႃႈဢမ်ႇထဝ်ႈပွၵ်ႈ တၢႆၵေႃႈဢမ်ႇတၢႆပွၵ်ႈ ထဝ်ႈၵေႃႈဢမ်ႇထဝ်ႈပွၵ်ႈၼႆႉ ပိူၼ်ႈႁွင်ႉၸဝ်ႈဝိၵ်ႉၸႃႇၼႃႇ။ ၸဝ်ႈဝိၵ်ႉၸႃႇၼႆႉ မၼ်းယူႇတီႈလွႆသဝ်မိူင်းၼႃႇ ယူႇတီႈလွႆသဝ်မိူင်းၼႆႉ ပေႃးၶႂ်ႈၵိၼ်သင်ၵေႃႈ မၼ်းပေႃႇမႃး တၢင်းၵိၼ်ၼႆႉ ပေႃႇမႃးၵူႈမဵဝ်းဢႃႉ။ ပေႃးၶႂ်ႈၵိၼ်ၼႆၵေႃႈ တၢင်းၵိၼ်ၵေႃႈ ပေႃႇမႃးၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ၶဝ်တေလႆႈ ဢမ်ႇထဝ်ႈဢမ်ႇတၢႆသေပွၵ်ႈ ၶဝ်သုတ်ႇလူမ်းၼႆႉ ပေႃးသုတ်ႇလူမ်းႁေၵေႃႈ ဢိမ်ႇၵႂႃႇ ၼၼ်ႉၼႃႇ။ ပေႃးဝႃႈၶႂ်ႈၵိၼ်မွၵ်ႇၼႆၵေႃႈ ၼူမ်ဢၢႆမွၵ်ႇႁေၵေႃႈ ဢိမ်ႇၵႂႃႇ။ ပေႃးၶႂ်ႈၵိၼ်မၢၵ်ႇမႆႉၼႆၵေႃႈ ၼူမ်ဢၢႆမၢၵ်ႇမႆႉၵေႃႈ ၶဝ်ႈမႃးႁေၵေႃႈ ဢိမ်ႇၵႂႃႇႁႅၼ်း။ ၶဝ်ၸဝ်ႈၼႆႉ ဢမ်ႇၵိၼ်ၶဝ်ႈ ဢမ်ႇၵိၼ်ၽၵ်း မီးတႄႉ ပဵၼ်ၸဝ်ႈဝိၵ်ႉၸႃႇ ၼႆႉ ပိူၼ်ႈဝႃႈၸိူင်ႉၼၼ်။ ပေႃးၵႂၢမ်းမၢၼ်ႈၼႃႇ ႁွင်ႉၸဝ်ႈဝိၵ်ႉၸႃႇၼႃႇ၊ ၵႂၢမ်းတႆးၵေႃႈ ႁွင်ႉၸဝ်ႈဝိၵ်ႉၸႃႇၼႆႉ။ ပေႃးဝႃႈ တၢင်းမိူင်းထႆးတႄႉ ပိူၼ်ႈႁွင်ႉဝႃႈ ၸဝ်ႈဢမ်ႇထဝ်ႈဢမ်ႇတၢႆၼၼ်ႉၼႃႇ။ เทพเจ้า เทพเจ้าแห่งโชคลาภ ၼႃႇ၊ เทพเจ้า ပၼ်လၢပ်ႈၼႃႇ၊ ၶုၼ်ၽီပၼ်လၢပ်ႈၼႆၶႃႈၼေႃႈ။ ၵႂၢမ်းတႆးဝႃႈ ၸဝ်ႈၶုၼ်ၽီ ပၼ်သူးပၼ်လၢပ်ႈၼႆၶႃႈၼႃႇ။ မၼ်းၸဝ်ႈၼႆႉ မီးငိုၼ်းၼမ်ၶမ်းၼမ်ၼေႃႈ။ ပေႃးၽႂ်ဝႆႈ ပေႃးၽႂ်ယူႇသေႇ ပေႃးၽႂ်ၼပ်ႉထိုဝ်တႄႉတႄႉဝႃႈဝႃႈ ယူႇသေႇတႄႉတႄႉဝႃႈဝႃႈ ပေႃးၽႂ်ယုမ်ႇယမ်ၼပ်ႉထိုဝ်ဝႆႈသႃၼႆၵေႃႈ ၸဝ်ႈႁဝ်းၵေႃႈ ပၼ်ႁႂ်ႈမီးငိုၼ်းၼႃႇ မီးငိုၼ်းမီးၶမ်း ၵိၼ်သဵင်ႈလူမ်ႈသဵင်ႈၼၼ်ႉၼႃႇၼေႃႈ။ ယၢမ်ႈမီးၼၢင်း မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ မီးၼၢင်းၵေႃႉဝႃႈ ၼၢင်းၵေႃႉၼႆႉ မၼ်းၺႃးၶုၼ်ႁေႃၶမ်း ၸႂ်ႉၵႂႃႇလူႇသင်ႇၵၢၼ်း 1000 ၸုမ်ႇၼႆဝႃႈ၊ ၸႂ်ႉၵႂႃႇလူႇသင်ႇၵၢၼ်း 1000 ၸုမ်ႇ။ မၼ်းၼၢင်းၵေႃႈဝႃႈ ဢူဝ်း မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ တႃႇတေတေႃးလႆႈသင်ႇၵၢၼ်း 1 ၸုမ်ႇၼႆႉ ယၢပ်ႇဝႃႈယၢပ်ႇၼႃႇ ပိူၼ်ႈတေႃးမိုဝ်းၼႃႇၼေႃႈ၊ ပိူၼ်ႈတေႃးမိုဝ်း ၼၢၼ်းယဝ်ႉၼႃႇ။ ဢၼ်ၼႆႉ သမ်ႉဝႃႈပဵၼ် 1000 ၸုမ်ႇၼႆႉ တေၵႂႃႇဢဝ်မိူင်းလႂ်၊ တေၵႂႃႇသင်ႇပိူၼ်ႈတေႃးၵေႃႈ မၼ်းဢမ်ႇတၼ်းယဝ်ႉ၊ တေၵႂႃႇသိုဝ်ႉဝၢၼ်ႈလႂ်ဝဵင်းလႂ်ၵေႃႈ မၼ်းဢမ်ႇမီးလႆႈလူး ပဵၼ် 1000 ၸုမ်ႇၼႆႉ။ မၼ်းၼၢင်းၵေႃႈ ၼင်ႈတြႃးႁေ ၼင်ႈသမႃႇထိ ၼင်ႈတြႃးႁေ ဝူၼ်ႉဝႃႈ ၶုၼ်ႁေႃၶမ်းၼႆႉ မၼ်းၶႂ်ႈပၼ်တၢင်းမႆႈၶႃႈၼႆ ႁႂ်ႈၶႃႈၵႂႃႇလူႇသင်ႇၵၢၼ်း 1000 ၸုမ်ႇၼႆႉ တေၵႂႃႇဢဝ်ၵႃႈလႂ် သင်ႇၵၢၼ်း 1000 ၸုမ်ႇၼႆႉ တေဢဝ်ၵႃႈလႂ်မႃး ပေႃးၵူၼ်းတေႃး 1 ၸုမ်ႇၼႆႉၵေႃႈ ၼၢၼ်းယဝ်ႉဢႃႈ ၼၢၼ်းယဝ်ႉဢႃႈ ၼႆႉ တေႃးဢဝ်ၼႆႉ သင်ႇၵၢၼ်းတေႃးၼႆႉ။ ၼၢင်းၵေႃႈၼင်ႈၶႃႈ ၵမ်းၼႆႉ ပေႃးထိုင်ဝၼ်းၽိတ်ႈ ပေႃးထိုင်မိူဝ်ႈၽုၵ်ႈၼႆႉ ပဵၼ်လိူၼ်မူၼ်းၼေႃႈ၊ မိူဝ်ႈၽုၵ်ႈၼႆႉ ပဵၼ်လိူၼ်မူၼ်း၊ မိူဝ်ႈၶမ်ႈၼႆႉ ပိူၼ်ႈႁွင်ႉဝႃႈ ဝၼ်းၽိတ်ႈလိူၼ်မူၼ်းၼၼ်ႉၼႃႇ။ မၼ်းၼၢင်းၵေႃႈ တႆႈတဵၼ်းႁွမ်ႁေ တႆႈတဵၼ်းၽႅဝ်တႅင်ႇႁေ တႆႈတဵၼ်းႁေ လူႇၼမ်ႉၽြႃးႁေ ဝႆႈၽြႃးႁေ ၶၢမ်ႇသိၼ်ဝႆႈၽြႃးႁေ ယၢတ်ႇၼမ်ႉၽေၵူႉသူႇႁေၵေႃႈ ၼင်ႈသမႃႇထိၼႃႇ၊ ၼင်ႈသမႃႇထိ ၼင်ႈတြႃးဝႃႈ ဢေႃႈ ၼႂ်းမိူင်းၵူၼ်းၼႆႉ ၸဝ်ႈလီၽီမျၢတ်ႈၶဝ် ၶုၼ်ၽီၶုၼ်သၢင်ၶဝ် ၶုၼ်သိၵျႃးၶဝ်ၶႃႈ ၸဝ်ႈမုၼ်ယွတ်ႈၶုၼ်ႁေႃၶမ်းၼႆႉ ႁႂ်ႈၶႃႈၵႂႃႇလူႇသင်ႇၵၢၼ်း 1000 ၸုမ်ႇ။ မိူဝ်ႈလဵဝ်ၼႆႉ ၶႃႈၵေႃႈ တႃႇတေလူႇသင်ႇၵၢၼ်း 1000 ၸုမ်ႇၼႆႉ ၶႃႈၼၢင်း ဢမ်ႇၸၢင်ႈၵၢဝ်ႇၵႃႈလႂ်ၶႃႈ။ ယွၼ်းပိုင်ႈပႃႇရမီႇ ယွၼ်းပိုင်ႈၵုင်ႇၸဝ်ႈႁဝ်းၶဝ် ၸဝ်ႈလီၽီမျၢတ်ႈႁဝ်းၶဝ် ၶႅၼ်းတေႃႈ မႃးၸွႆႈၶႃႈသေၵမ်းၶႃႈ။ သင်ဝႃႈ ၸဝ်ႈမုၼ်ယွတ်ႈၶုၼ်ႁေႃၶမ်း ဢမိင်ႉလူင်းမႃး ႁႂ်ႈၶႃႈလူႇသင်ႇၵၢၼ်း 1000 ၸုမ်ႇၼႆႉ ပေႃးဝႃႈ ၸဝ်ႈၶုၼ်ၽီ ဢၼ်ၽၢၼ်ႇသၢင်းပဵၼ်မႃး သင်ႇၵၢၼ်း 1000 ၸုမ်ႇလႆႈၼႆ ၶႃႈႁဝ်းၸူမ်း မႃးၸူမ်းဢႃႈ ၶႃႈတေဢဝ်ၵႂႃႇလူႇရႁၢၼ်းၶဝ်ၸဝ်ႈ ၼႂ်းဝၼ်းလိူၼ်မူၼ်းၼႆႉၶႃႈ ဝႃႈၸိူင်ႉၼႆ။ မၼ်းၼၢင်းၵေႃႈ တိူင်ႇဝႆႈဝႆႈ တိူင်ႇၽႃႈဝၢၼ်းၽီႁေဝႆႉ။ ပေႃးဝႃႈ တိူင်ႇၽႃႈဝၢၼ်းၽီယဝ်ႉၼႆ မၼ်းၸဝ်ႈၵေႃႈ ၼင်ႈတြႃးၼႃႇ၊ မၼ်းၼၢင်းၵေႃႈ ၼင်ႈတြႃး ၼင်ႈၵမ်ႇမထၢၼ်းၼၼ်ႉၼႃႇ၊ ၼင်ႈတြႃး ၼင်ႈသမႃႇထိ ၼင်ႈ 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 ၵေႃႈၼႆ ပေႃးဝႃႈ ဝၼ်းၶမ်ႈၽိတ်ႈလိူၼ်မူၼ်းၼႆႉၼႃႇ၊ ပေႃးဝႃႈ မိူဝ်ႈၽုၵ်ႈတေပဵၼ်လိူၼ်မူၼ်း၊ မိူဝ်ႈၶမ်ႈၼႆႉ ပိူၼ်ႈႁွင်ႉၶမ်ႈၽိတ်ႈၼႃႇ။ ၸဝ်ႈႁဝ်းၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸဝ်ႈၶုၼ်ဢၼ်ပႂ်ႉငိုၼ်းၶမ်း ဢၼ်လုင်းသြႃႇလၢတ်ႈၼႆႉၼႃႇ ၸဝ်ႈဝေႇသသုဝုၼ်ႇၼ ၼၼ်ႉၼႃႇ ပေႃးဢၢၼ်ႇတၢင်းပႃႇၵႂၢမ်းပႃႇလိၵေႃႈ ၸဝ်ႈၼႆႉ ၸိုဝ်ႈမီးလၢႆၸိုဝ်ႈၼႃႇ ၸိုဝ်ႈမီးလၢႆၸိုဝ်ႈ တီႈလႂ်တီႈႁွင်ႉမိူၼ်ၵၼ်ၼႃႇ တီႈလႂ်တီႈလႂ်ႁွင်ႉမိူၼ်ၵၼ် ၸိုဝ်ႈၸဝ်ႈမီးလၢႆၸိုဝ်ႈ။ ၵေႃႈၼႆ မၼ်းၸဝ်ႈၵေႃႈမႃးႁၼ်ၼႃႇ ပေႃးမၼ်းၸဝ်ႈမႃးႁၼ်ယဝ်ႉၼႆၵေႃႈ မၼ်းၸဝ်ႈဝႃႈ ဢေႃႈ ၼၢင်းယႃႇပေမႆႈၸႂ် ႁဝ်းၸဝ်ႈၶုၼ်ၽီ ၶုၼ်သိၵျႃး ၶုၼ်သၢင်ၶဝ် ႁဝ်းတေမႃးၸွႆႈၸဝ်ႈၵူၺ်း တႃႇတေလူႇသင်ႇၵၢၼ်း 1000 ၸုမ်ႇၼႆႉ မၼ်းယၢပ်ႇ မၼ်းယၢပ်ႇ။ ၼၢင်းပဵၼ်ၵူၼ်းလီ ၼၢင်းပဵၼ်သူတေႃႇၵွင်း ၼၢင်းတေလႆႈလူႇလႆႈတၢၼ်းယူႇ ၼၢင်းယႃႇပေမႆႈၸႂ်။ ပေႃးဝႃႈၼၢင်းတေၵႂႃႇလူႇတၢၼ်းၼႆၵေႃႈ ဢဝ်ၽႅၼ်ႇယၢဝ်းၼႆႉၼႃႇ ဢဝ်ၽႅၼ်ႇယၢဝ်းၼႆႉ ၽႅၼ်ႇယၢဝ်းယၢဝ်းၼႆႉ ဝဵၼ်းၶေႃးၼၢင်း လႄႈၵေႃႈ ပၢႆႉဝႃႇၵႂႃႇၼႃႇ။ ဢၼ်တီႈၵူၼ်းယိင်းၶဝ် ဝဵၼ်းၶေႃးႁႂ်ႈလွပ်ႈ မၼ်းၶိုၼ်းပၢႆႉဝႃႇၼၼ်ႉ ၽႃႈယၢဝ်းယၢဝ်းၼၼ်ႉ ၶုၼ်ၽီၶုၼ်သၢင်ၶဝ် မႃးပၼ်ၼၢင်းၸိူဝ်းၼၼ်ႉ မၼ်းၼၢင်းၵေႃႈ ႁပ်ႉဢဝ်ႁႂ်ႈၵေႃႈဝႆႈ သႃႇထုၶႃႈ သႃႇထုၼႃႇ။ မႃးၶုၼ်ၽီ ဢၼ်ၶုၼ်ၽီၸဝ်ႈပႂ်ႉငိုၼ်းပႂ်ႉၶမ်းဝႃႈ ပေႃးတေလူႇသင်ႇၵၢၼ်း 1000 ၸုမ်ႇၼႆႉ ဢထိထၢၼ်ႇၼႃႇ ဢထိထၢၼ်ႇဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းဢိူၺ်း မိူဝ်ႈလဵဝ်ၼႆႉ ၶႃႈတေဢဝ်သင်ႇၵၢၼ်း ၵၢပ်ႈလူႇတၢၼ်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ရႁၢၼ်းမျၢတ်ႈၶႃႈယဝ်ႉ။ ၸဝ်ႈႁဝ်းမႃးၽၢၼ်ႇသၢင်းႁႂ်ႈပဵၼ်သင်ႇၵၢၼ်း ပဵၼ်ၸုမ်ႇ ပဵၼ်ၸုမ်ႇသေၵမ်းၶႃႈၼႃႇ။ မၼ်းၼၢင်းၵေႃႈဝႃႈ ဢထိထၢၼ်ႇၼႂ်းၸႂ် တွင်းဝႆႉႁေၵေႃႈ ဢေႃႈၶႃႈ ဢေႃႈၶႃႈ သႃႇထု သႃႇထုၼႃႇ။ မၼ်းၼၢင်းၵေႃႈလႆႈႁပ်ႉၽွၼ်းၶုၼ်ၽီ ၶုၼ်ၽီၵေႃႈ ဢဝ်ၽႃႈၸဵတ်ႉယၢဝ်းယၢဝ်းပၼ်ၼႃႇ။ ၸဝ်ႈဝႃႈ ၼၢင်းယိင်းၶဝ်ၼႆႉ ၵေႃႈတႅင်ႇတူဝ် ပေႃးၶဝ်ႁဵတ်းႁၢင်ႈႁဵတ်းၽၢင် ၵႂႃႇပွႆးၵႂႃႇလၢမ်းၼႆ ၶဝ်ၵေႃႈဢဝ်ၽႃႈယၢဝ်းယၢဝ်း ဝဵၼ်းၶေႃးၶဝ်ၼၼ်ႉၼႃႇ ၽႃႈဝဵၼ်းၶေႃးၶဝ်ၼၼ်ႉ ယၢဝ်းယၢဝ်း။ ၵေႃႈၼႆ ပေႃးထိုင်ဝၼ်းလူႇဝၼ်းတၢၼ်းၼႃႇၼႆ မၼ်းၼၢင်းၵေႃႈ ၵႂႃႇတီႈရႁၢၼ်း မၼ်းပိူၼ်ႈလူႇသင်ႇၵၢၼ်း လူႇလႆႈလူႇ 1000 ၸုမ်ႇ မၼ်းၼၢင်းၵေႃႈ ၸုၵ်းပႂ်ႉလူႇပႂ်ႉတၢၼ်း မၼ်းၼၢင်းလႆႈၵႂႃႇသင်ႇၵၢၼ်းၸုမ်ႇလဵဝ်ၵူၺ်း။ ပိူၼ်ႈၵေႃႈဝႃႈ ဢိူဝ်ႈ ၸဝ်ႈမုၼ်ယွတ်ႈၶုၼ်ႁေႃၶမ်း ၸႂ်ႉသူလူႇ 1000 ၸုမ်ႇ ဢၼ်ၼႆႉ သူသမ်ႉဢဝ်မႃးၸုမ်ႇလဵဝ်ၵူၺ်းလႃႈ။ မၼ်းၼၢင်းၵေႃႈ ဢမ်ႇတၵ်ႉသဵင် မၼ်းၼၢင်းၵေႃႈဝႃႈ ပွႆႇႁႂ်ႈၶႃႈလႆႈလူႇၵွၼ်ႇလႄႈ ပေႃးၶႃႈလႆႈလူႇၸေး တင်း 1000 ပႃးၵေႃႈ လီယူႇ ဢမ်ႇၸႂ်ႈၶႃႈ ဝႃႈတင်းၵူၼ်းလူင်ၽၢႆႇပႂ်ႉပွႆးၶဝ် ၵူၼ်းလူင်ၽၢႆႇပႂ်ႉပွႆးၶဝ် ၵူၼ်းသိုၵ်းၸဝ်ႈမုၼ်ယွတ်ႈၶုၼ်ႁေႃၶမ်းၶဝ်ဝႃႈ ဢိူဝ်ႈ ၼၢင်းၼႆႉ လၢတ်ႈၵႂၢမ်းလၢၵ်ႇလၢႆးၼႃႇႁေး သင်ႇၵၢၼ်းလႆႈမႃးၸုမ်ႇၵူၺ်း သမ်ႉဝႃႈတေလႆႈလူႇတင်း 1000 ပႃး သမ်ႉဝႃႈလူႇတင်း 1000 ၸဝ်ႈ တႃႇရႁၢၼ်း 1000 ၸဝ်ႈ သမ်ႉဝႃႈႁႂ်ႈလႆႈလူႇၸေးၸေးၼႆႉ မၼ်းတေႁဵတ်းႁိုဝ် ႁဝ်းပႂ်ႉတူၺ်းလူး။ ၵမ်းၼႆႉ ပေႃးရႁၢၼ်းၸဝ်ႈႁဝ်း ၵႂႃႇမႃးႁပ်ႉသင်ႇၵၢၼ်းၼႆၵေႃႈ မၼ်းၼၢင်းၵေႃႈ ၼင်ႈၶုပ်ႉၶဝ်ႇ ၼင်ႈၶုပ်ႉၶဝ်ႇ ႁႂ်ႈပႂ်ႉၵၢပ်ႈ ၵမ်းၸုမ်ႇ ၵမ်းၸုမ်ႇ ၵမ်းၸုမ်ႇၼႆႉ ၵၢပ်ႈႁေၵေႃႈမီးၶိုၼ်း ၵၢပ်ႈႁေၵေႃႈမီးၶိုၼ်း ၼႃႇ ၵၢပ်ႈႁေၵေႃႈမီးၶိုၼ်း မီး 1000 ၸုမ်ႇ သင်ႇၵၢၼ်းၼႆႉ မီး 1000 ၸုမ်ႇ လႆႈလူႇၸေးၵူႈပႃး ၵူႈပႃး။ ၵမ်းၼႆႉ ပေႃးတဵမ် 1000 ယဝ်ႉၵေႃႈ မၼ်းၼၢင်းၵေႃႈ ၶုပ်ႉဝႆႈ ပေႃးၶုပ်ႉဝႆႈယဝ်ႉၼႆ ၸဝ်ႈရႁၢၼ်းၵေႃႈ ၵျွၵ်ႉၵႂႃႇၼႆ ၶုၼ်ႁေႃၶမ်း ၸင်ႇမႃးၶုပ်ႉဝႆႈမၼ်းၼၢင်းဢႃႈ။ ၶုၼ်ႁေႃၶမ်း မႃးၶုပ်ႉဝႆႈမၼ်းၼၢင်းဝႃႈ ဢိူဝ်ႈ မႂ်းၼၢင်းၼႆႉ ပဵၼ်ၵူၼ်းလီ ဢိူဝ်ႈ မႂ်းၼၢင်းၼႆႉ ပဵၼ်သူတေႃႇၵွင်း ဢိူဝ်ႈ ႁဝ်းဝႃႈ ႁဝ်းပၼ်တၢမ်ႇမႂ်း ႁႂ်ႈမႂ်းလူႇသင်ႇၵၢၼ်း 1000 ၸုမ်ႇ မႂ်းၵေႃႈလူႇလႆႈ မႂ်းၵေႃႈလႆႈလူႇလႆႈတၢၼ်းဢဝ်မိူဝ်ႈၼႆႉ။ ၸဝ်ႈမုၼ်ယွတ်ႈၶုၼ်ႁေႃၶမ်း ဝႆႈမႂ်းၼႃႇ ဝႆႈမႂ်း မႂ်းၼႆႉပဵၼ်ၵူၼ်းထွတ်ႈၵူၼ်းမျၢတ်ႈ။ ၵမ်းၼႆႉ မႂ်းၼၢင်းၶႂ်ႈလႆႈသင် ၵႃႈၼင်ႇသူးလၢပ်ႈသပ်ႉပၵႃႇ ၵႃႈၼင်ႇတၢင်းလူဝ်ႇမႂ်းၼၢင်းၼၼ်ႉ မႂ်းၶႂ်ႈလႆႈသင်လၢတ်ႈမႃး။ ပေႃးမဵဝ်းႁဝ်းၸဝ်ႈမူၼ်ႇယႂ်ႇၶုၼ်ႁေႃၶမ်းပၼ်လႆႈ ႁဝ်းၵေႃႈတေပၼ်။ ၶႂ်ႈလႆႈသူးလၢပ်ႈငိုၼ်းၶမ်းၸိူင်ႉႁိုဝ် ၶႂ်ႈလႆႈသင်လၢတ်ႈမႃး။ ပေႃးဝႃႈမဵဝ်းၸဝ်ႈမူၼ်ႇယႂ်ႇၶုၼ်ႁေႃၶမ်းပၼ်လႆႈၼႆၵေႃႈတေပၼ် ဝႃႈၸိူင်ႉၼႆ။ ၵမ်းၼႆႉ မၼ်းၼၢင်းၵေႃႈဢမ်ႇလၢတ်ႈ။ မၼ်းၼၢင်းၵေႃႈဝႃႈ ဢေႃႈ တီႈၶႃႈလႆႈလူႇလႆႈတၢၼ်းၼႆႉ မၼ်းမီးၸဝ်ႈၶုၼ်ၽီမႃးၸွႆႈ။ ၸဝ်ႈၶုၼ်ၽီပႃးၼႆႉ မၼ်းၸိုဝ်ႈဝႃႈၼႆ ၼႆ မၼ်းၸိုဝ်ႈဝႃႈၼႆ ၼႆ။ တင်ႈတႄႇၼၼ်ႉမႃးႁေၵေႃႈ ၸင်ႇမီးၵိုၵ်းပိုၼ်းၽြႃးပဵၼ်ၸဝ်ႈမႃး။ ၸဝ်ႈႁဝ်းၼႆႉပဵၼ်ၸဝ်ႈပႂ်ႉငိုၼ်းပႂ်ႉၶမ်းၼႃႇ။ ၸဝ်ႈႁဝ်းၼႆႉပဵၼ်ၸဝ်ႈတီႈဢမ်ႇထဝ်ႈဢမ်ႇတၢႆသေပွၵ်ႈၼႃႇ၊ ဢမ်ႇထဝ်ႈဢမ်ႇတၢႆသေပွၵ်ႈ။ ပေႃးၽႂ်လႆႈလူႇလႆႈဝႆႈ ပေႃးၽႂ်လႆႈၵူဝ်းၵႂၢႆႇ ပေႃးၽႂ်ယူႇသေၼပ်ႉယမ် ယူႇသေၵူဝ်းၵႂၢႆႇၼပ်ႉထိုဝ်ၼႆၵေႃႈ တေပဵၼ်ၵူၼ်းမီးငိုၼ်းမီးၶမ်း တင်းၸူဝ်ႈတင်းၸၢတ်ႈ ၵိၼ်ဢမ်ႇသဵင်ႈလႆႈ လူႇဢမ်ႇသဵင်ႈလႆႈ ဝႃႈၸိူင်ႉၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈပဵၼ်သိုၵ်ႈပိုၼ်းၸဝ်ႈပႂ်ႉငိုၼ်းပႂ်ႉၶမ်းၼေႃႈ။ ၼႆႉတႄႉ မၼ်းပဵၼ်ၸဝ်ႈၶုၼ်ၽီပၼ်လၢပ်ႈ ပၼ်သူးပၼ်လၢပ်ႈၵူၼ်းႁဝ်း မႃႉၵူၼ်းႁဝ်းၼၼ်ႉၼႃႇ။ ၽီမႃႉလႆႈ ၵူၼ်းမႃႉလႆႈ ဢၼ်ဝႃႈၼၼ်ႉၼႃႇ တႆးဝႃႈၼၼ်ႉၼႃႇၼေႃႈ။ ၼၼ်ႉ မိူဝ်ႈၼႆႉၵေႃႈမီးလၢႆၵေႃႉ ၵွပ်ႈပိူဝ်ႈဝႃႈ ၵမ်ႈၽွင်ႈ လုင်းသြႃႇတႅမ်ႈလူင်းၵႂႃႇၵေႃႈ ၶဝ်ဝႃႈ ႁဝ်းဢမ်ႇပေႃးမေႃလိၵ်ႈတႆးလီ လုင်းသြႃႇ လိၵ်ႈတႆး ဢမ်ႇတႅမ်ႈလိၵ်ႈတႆးၵဝ်ႇ လိၵ်ႈတႆးပႃႇလိ ႁဝ်းဢမ်ႇပေႃးမေႃ လုင်းသြႃႇဢၢၼ်ႇၼႄႁဝ်းလူး ႁဝ်းတေတူၺ်းႁေဝႃႈၸွမ်းၼႆ။ ၵမ်းၼႆႉ လုင်းသြႃႇတေဢၢၼ်ႇၼႄၵႂၢမ်းဝႆႈၼႃႇ ဢၢၼ်ႇၼႄၵႂၢမ်းဝႆႈ သူၸဝ်ႈၵေႃႈ ၶိုၼ်းတူၺ်းႁေဝႃႈၸွမ်းၼႃႇ ဝႃႈၼိုင်ႈၵမ်းၼႆႉဝႃႈ ၵၢင်ၼႂ်ၸဵတ်းပွၵ်ႈၼႃႇ ၵၢင်ၼႂ်ၸဵတ်းၵမ်း ၵၢင်ၶမ်ႈၸဵတ်းၵမ်း ဝႃႈၸဵတ်းပႅၼ်ႇၼၼ်ႉၼႃႇ ၵၢင်ၼႂ်ၸဵတ်းပႅၼ်ႇ ၵၢင်ၶမ်ႈၸဵတ်းပႅၼ်ႇ ဝႃႈၼမ်ၼမ်ၵေႃႈလႆႈဢိူဝ်ႈ ၵေႃႈၼႃႇ ဝႃႈၼမ်ၼမ် ဝႃႈတင်းဝၼ်းတင်းဝၼ်းၵေႃႈလႆႈ ႁေႃႈလူတ်ႉႁေႃႈၵႃးႁေဝႃႈလူင်းၵႂႃႇၵေႃႈလႆႈ ၵႂႃႇႁဵတ်းၵၢၼ်ႁဵတ်းငၢၼ်းၵေႃႈဝႃႈလႆႈ ၵႂႃႇၼင်ႈလူႇတိုဝ်ႉ ထိူၼ်ႇတီႈၶိူဝ်းႁေဝႃႈၵေႃႈလႆႈ ယူႇၸွမ်းႁူမ်ႈမႆႉႁူမ်ႈတွၵ်ႇႁေဝႃႈၵေႃႈလႆႈ ယူႇၼႂ်းတီႈၼွၼ်းဝႃႈၵေႃႈလႆႈ ယူႇႁဵတ်းၵၢၼ်ႁဵတ်းငၢၼ်းႁေဝႃႈၵေႃႈလႆႈ ၵႂႃႇၸွမ်းတၢင်းဝႃႈၵေႃႈလႆႈ ဝႃႈယူႇတႃႇသေႇၼႃႇ ၽႃႇဝၼႃႇတႃႇသေႇ ပေႃးဝႃႈတႃႇသေႇၼႆတႄႉ ဢၼ်ၼႆႉတႄႉ တိုၼ်းဝႃႈမီးလွင်ႈထၢင်ႇႁၢင်ႈတႄႉတႄႉၶႃႈ လွင်ႈမၢၵ်ႈမီးၶႃႈ။ ဢၼ်ၼႆႉပဵၼ်ၸဝ်ႈၽၢႆႇမၢၵ်ႈမီး ၽၢႆႇမီးငိုၼ်းမီးၶမ်းၶႃႈၼႃႇ ၽၢႆႇမီးငိုၼ်းမီးၶမ်း။ မိူင်းတႆးႁဝ်းၵေႃႈ တၵ်းပဵၼ်သထေး မိူၼ်ၼင်ႇမိူင်းထႆးၼၼ်ႉၼႃႇ။ ပေႃးဝႃႈမိူင်းထႆးၼႆႉ ပဵၼ်မိူင်းသထေးၶႃႈ။ ၼႂ်းၵမ်ႇၽႃႇၼႆႉ မိူင်းထႆးမီးသထေးၼမ်လိူဝ်ပိူၼ်ႈၼႃႇ။ ဢၼ်ၼႆႉ ၶူးႁဝ်းလၢတ်ႈဢႃႇ တီႈႁဝ်းၵႂႃႇသွၼ်မိူင်းၵွၵ်ႇၼႆႉဝႃႈ ၼႂ်းၵမ်ႇၽႃႇၼႆႉၼႃႇ သထေးၼမ်လိူဝ်ပိူၼ်ႈၼႆႉ ပဵၼ်မိူင်းထႆးၼႆႉလႄႈၼႃႇ။ မိူင်းဢၼ်မီးသထေးၼမ်လိူဝ်ပိူၼ်ႈၼႃႇ ၵူၼ်းသထေးၼမ်လိူဝ်ပိူၼ်ႈၼႆႉ မီးမိူင်းထႆးၼႆႉ ဝႃႈၼၼ်ၼႃႇ။ ဢၼ်ၼႆႉၼႆႉ ပိုၼ်းမၼ်းၵေႃႈ ဢေႃႈၶႃႈ ၵမ်းၼႆႉၵေႃႈ လုင်းသြႃႇမိူင်းလီ တေမႃး ၸွမ်းၼင်ႇ ပေႃႈမႄႈပီႈၼွင်ႉၶဝ်ယွၼ်းမႃး တႆးၵေႃႉၶဝ်ယွၼ်းမႃး ႁႂ်ႈလုင်းသြႃႇမိူင်းလီမႃးဢၢၼ်ႇၼႄပၼ် ဢၼ်ဝႃႈ ၵႃႇထႃႇဝႆႈၸဝ်ႈပႂ်ႉငိုၼ်းပႂ်ႉၶမ်း ဢၼ်ဝႃႈၼၼ်ႉၶႃႈဢေႃႈ ၼႃႇ။ ၵမ်းၼႆႉ ပေႃးတေဝႃႈၼႆၵေႃႈ ၶုၵ်းၸႂ်လႆႈ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ၵုင်ႇၸဝ်ႈဝၢၼ်ႈၸဝ်ႈမိူင်းၼႃႇ ၸဝ်ႈဝၢၼ်ႈၸဝ်ႈမိူင်းႁဝ်း ၸဝ်ႈလီၽီမျၢတ်ႈတင်းသဵင်ႈၼေႃႈ။ ႁဝ်းၶႃႈၵေႃႈ မီးသတ်ႉထႃႇ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ႁႂ်ႈပီႈၼွင်ႉႁဝ်းပဵၼ်သထေး ႁႂ်ႈသူၸဝ်ႈပဵၼ်သထေး ၵူႈၵေႃႉၵူႈၵူၼ်း ႁႂ်ႈမၢၵ်ႈႁႂ်ႈမီး ၼႂ်းမိူင်းတႆးႁဝ်းၵေႃႈ ႁႂ်ႈသထေးၼမ် မိူၼ်ၼင်ႇမိူင်းထႆးၼၼ်ႉ။ လုင်းသြႃႇလႆႈတၢင်းႁူႉမႃးၵေႃႈ မႃးဢဝ်ၶိုၼ်းတၢင်းႁူႉၼႆႉ ၶိုၼ်းတွၼ်ႈပၼ်ၵၼ် ႁႂ်ႈဢွၼ်ၵၼ်ဝႃႈ ႁႂ်ႈဢွၼ်ၵၼ် ယူႇသေၼပ်ႉထိုဝ် သူၸဝ်ႈတိုၼ်းတေလႆႈပဵၼ်သထေးလူင်ဢမ်ႇႁၢင်ႉၼႃႇ။ လုင်းသြႃႇၼႆႉ ဢဝ်မၢႆၽူင်းလီလီမႃးပၼ်သူၸဝ်ႈ ႁႂ်ႈသူၸဝ်ႈၸႂ်ႉဢၼ်လီမၼ်း ဢၼ်မီးငိုၼ်းမၼ်းၼႃႇ။ လုင်းသြႃႇၵေႃႈလၢတ်ႈသူၸဝ်ႈမႃး ၶၢဝ်းတၢင်း 2 ပီဢႃႉ။ ၵမ်းၼႆႉၵေႃႈ တေဢဝ်ၵႃႇထႃႇမႃးပၼ်ထႅင်ႈၼႃႇ။ ၵႃႇထႃႇမီးငိုၼ်းမီးၶမ်း ၵႃႇထႃႇဝႆႈၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်း ဝႃႈၼႆၶႃႈဢေႃႈ။ ပေႃးတေဝႃႈၵေႃႈဝႃႈ ဝႃႈၸိူင်ႉၼႆၶႃႈဢေႃႈ။ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်မႃသမ်ပုတ်ထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်မႃသမ်ပုတ်ထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်မႃသမ်ပုတ်ထသ်သ။ သႃႇထု သႃႇထု သႃႇထု။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼေႃး တၢဝ်းဝဵတ်ႉသုဝၼ်ႇၼေႃး မႃႇရၼင်ႇ သုၶင်ႇ ဢရႁင်ႇ သုၶတေႃး ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ ဝႃႈၸိူင်ႉၼႆၶႃႈ။ ဢေႃႈ ဝႃႈၸိူင်ႉၼႆ ႁဵတ်းၼႆၵေႃႈ ၶုပ်းဝႆႈၶႃႈၼႃႈ။ ဢၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ႁၢင်ႈၸဝ်ႈၼႆႉ တေလႆႈဢဝ်ဝႆႉတီႈငိုၼ်းၼႃႈ။ ႁဝ်းၵဵပ်းငိုၼ်းၵႃႈလႂ် ႁဝ်းဢဝ်ဝႆႉၵႃႈၼၼ်ႉၼႃႈ။ ႁဝ်းဝႆႉၶမ်းႁဝ်းၵႃႈလႂ် ႁဝ်းၵေႃႈဝႆႉၵႃႈၼၼ်ႉၼႃႈ။ ဝႆႉတီႈဝႆႉငိုၼ်းဝႆႉၶမ်းတီႈလႂ်ၼႃႈ၊ ဝႆႉၸွမ်းတီႈဝႆႉငိုၼ်းဝႆႉၶမ်း။ ပေႃးဝႃႈသူယႂ်ႇၼႆၵေႃႈ ဢဝ်ၸဝ်ႈၼင်ႈဝႆႉ ၼိူဝ်ငိုၼ်းၼိူဝ်ၶမ်းၼႃႈ ၼႃႈ၊ ၼိူဝ်ငိုၼ်းၼိူဝ်ၶမ်းၼႃႈ။ ပေႃးဝႃႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ႁၢင်ႈၸဝ်ႈၼၼ်ႉ ဢၼ်သူၸဝ်ႈမႃးပူႇၸႃႇတီႈလုင်းသြႃႇၵႂႃႇၼၼ်ႉ သူၸဝ်ႈတွင်ႈဢဝ်ဝႆႉၸွမ်းငိုၼ်းၸွမ်းၶမ်းသူၸဝ်ႈဢၼ်ၼၼ်ႉၼႃႈ၊ ဢဝ်ဝႆႉၸွမ်းငိုၼ်းၸွမ်းၶမ်းဢၼ်ၼၼ်ႉၼႃႈ။ ၼႆႉ ဝႃႈၸိူင်ႉၼႆၼႃႈ။ ဢဝ်ထႅင်ႈပႅၼ်ၼေႃႈ၊ တေလႆႈတွင်းသဵင်ၼေႃႈ။ ၼမေႃးတသ်သ သၢမ်ၵမ်းယဝ်ႉၵေႃႈဝႃႈ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼေႃး တၢဝ်းဝဵတ်ႉသုဝၼ်ႇၼေႃး မႃႇရၼင်ႇ သုၶင်ႇ ဢရႁင်ႇ သုၶတေႃး ၼမေႃး ပုတ်ႉထႃႇယ။ ဝႃႈၸိူင်ႉၼႆ ဝႃႈထိုင်ထိုင်ၵၼ်ၼႆ ဝႃႈထိုင်ထိုင်ၼေႃႈ။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼေႃး တၢဝ်းဝဵတ်ႉသုဝၼ်ႇၼေႃး မႃႇရၼင်ႇ သုၶင်ႇ ဢရႁင်ႇ သုၶတေႃး ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ ဝႃႈၸိူင်ႉၼႆၶႃႈ။ ဢၼ်ၼႆႉၼႆႉ ဢၼ်လႆႈၵူဝ်းၵႆႇၸိူင်ႉၼႆၼႆႉ ဢမ်ႇၸႂ်ႈဝႃႈ ၵူၼ်းထမ်ႇမတႃႇ ၵူၼ်းသႂ်ႇၶူဝ်းသွင်ၶႅၼ် ၸိူင်ႉသူၸဝ်ႈႁဝ်းၶႃႈၼႆႉၵေႃႈ ဢမ်ႇၸႂ်ႈ။ မုၼ်ၸဝ်ႈၶဝ်ၵေႃႈဝႃႈၼႆ မုၼ်ၸဝ်ႈလူင်ၶဝ်ၵေႃႈဝႃႈၼႃႇ မုၼ်ၸဝ်ႈလူင်ၶဝ်ၵေႃႈဝႃႈၼႃႇ ၵႃႇထႃႇပုၵ်ႉၼႆႉၼႃႇ ၼႃႇ ၵႃႇထႃႇပုၵ်ႉၼႆႉ မုၼ်ၸဝ်ႈလူင်တႄႉတႄႉဝႃႈဝႃႈ မုၼ်ၸဝ်ႈလူင် ၸဝ်ႈသြႃႇလူင်ၶဝ်ၸဝ်ႈၵေႃႈယင်းဝႃႈ ၼႃႇ တုင်းသြႃႇ ယၢမ်ႈပေႃႉဢွၵ်ႇမႃးႁေ မိူဝ်းၸႅၵ်ႇတီႈမိူင်းတႆးႁဝ်းၼႆႉ 5000 ပပ်ႉ တီႈပၢင်လူင်ၼႆႉ မီးၼမ်ၸႂ် လုင်းသြႃႇဢဝ်မိူဝ်းဝႆႉတီႈပၢင်လူင်ၼႃႇ လုင်းသြႃႇၸႅၵ်ႇမိူဝ်းၼမ်ၼႃႇ ၼႂ်းမိူင်းတႆးၼႆႉ ၼႃႇ ၵႃႇထႃႇၼႆႉၼႃႇ ၸိုဝ်ႈဝႃႈ ၵႃႇထႃႇၶူးမိူင်းလီ ဢၼ်ဝႃႈၼၼ်ႉၼႃႇ။ မိူဝ်ႈၵူႈပွၵ်ႈၼႆႉၵေႃႈ ပိူဝ်ႈ သြႃႇၶူးမိူင်းလီ ဢမ်ႇလႆႈဢဝ်မႃးဢၢၼ်ႇၼႂ်းၶၢဝ်ႇၸိူင်ႉၼႆၵေႃႈ ႁဵတ်းပပ်ႉႁႂ်ႈၸႅၵ်ႇမိူဝ်းၼႃႇ။ ၼႂ်းၵႃႈၼႃႈၼႆႉၵေႃႈ ႁႂ်ႈဢွၼ်ၵၼ် ပေႃးတေၼွၼ်းၵေႃႈ လွတ်ႈၵႃႇထႃႇၼႃႇ၊ ပေႃးတိုၼ်ႇမႃးၵေႃႈ လွတ်ႈၵႃႇထႃႇ။ ၵႃႇထႃႇၼႆႉ မီးယူႇ တီႈလုင်းသြႃႇလႆႈ တွၼ်ႈသူၸဝ်ႈၼႆႉၵေႃႈ မီးယူႇ ႁႃႈပုၵ်ႈ ႁူၵ်းပုၵ်ႈဢေႃႈၼေႃႈ။ ပုၵ်ႈထီႉၼိုင်ႈၵေႃႈ ၵႃႇထႃႇသိူဝ်ၽိူၵ်ႇၼႃႇ။ ဢုမ်ႇ တူဝ်ၵူၵတ်ႉၼင်ႇၽီ တူဝ်ၵူလီၼင်ႇၸဝ်ႈ ၵူၶဝ်ႈထိူၼ်ႇ ၽႂ်မဝ်ႇႁၼ် ၵူလၢတ်ႈၵၼ် ၵူမိူဝ်ႈ ၵူထွတ်ႇသိူဝ်လူမိူင်း ငႃးၵူဢွၵ်ႇသီႇပႃႈ ၽႂ်ယူႇထႃႈႁႅၼ်းတၢႆ ၵတ်ႉသႄႇၵတ်ႉ ဝႃႈၼၼ်။ ၼၼ်ႉၵေႃႈ ၶႅမ်ႉၸႃႉၼၼ်ႉ ပေႃးႁဝ်းလွတ်ႈယဝ်ႉၵေႃႈ တိုပ်ႉတိၼ်သၢမ်ၵမ်းႁႅဝ်ၵႂႃႇၼႆႉ လီဝႃႈလီဢႃႈၼႃႇ လုင်းသြႃႇၶဝ်ၸႂ်ႉတႃႇသေႇၼႆႉ။ ဢၼ်ၼၼ်ႉ ၵႃႇထႃႇသိူဝ်ၽိူၵ်ႇၼႃႇ။ ဢဝ်ၵႃႇထႃႇၸဝ်ႈသီႇဝလီၵေႃႈ သီႇဝလီၵေႃႈ လၢပ်ႈလီၼႃႇ။ ၵႃႇထႃႇၼၢႆးၶၢဝ်ၵေႃႈ လွတ်ႈၽေးၼႃႇ။ ဢၼ်ၼႆႉပဵၼ်ၵႃႇထႃႇ တီႈလုင်းသြႃႇလႆႈတွၼ်ႈသူၸဝ်ႈ ယဝ်ႉၵေႃႈ သၢမ်ပုၵ်ႈၼႃႇ။ ယဝ်ႉၵေႃႈ မႃးထႅင်ႈ ၵႃႇထႃႇပေႉပိူၼ်ႈ ထႅင်ႈသွင်ပုၵ်ႈၼႃႇ။ ၵႃႇထႃႇပေႉပိူၼ်ႈၼႆႉ ႁဝ်းလူဝ်ႇလွတ်ႈတႃႇသေႇ လူဝ်ႇလွတ်ႈတႃႇသေႇၼႃႇ။ ပေႃးမီးတီႈတႂ်ႈၵေႃႈ တႂ်ႈတဵၼ်းႁွမ်ႁေ သၢမ်တူၼ်ႈ ႁႃႈတူၼ်ႈၼႃႇ သွင်တူၼ်ႈၵေႃႈလႆႈ တႂ်ႈတဵၼ်းႁွမ်ႁေ။ ပေႃးမီးတီႈတႂ်ႈ ပေႃးဢမ်ႇမီးၵေႃႈ ဢဝ်ၼမေႃးတသ်သ သၢမ်ၵမ်း ယဝ်ႉၵေႃႈ လွတ်ႈၵႃႇထႃႇႁေ ႁဵတ်းၸိူင်ႉၼၼ်ၼႃႇ လွတ်ႈၵႃႇထႃႇႁေ။ ယဝ်ႉၵေႃႈ မိူဝ်ႈၼႆႉသမ်ႉ ဢွၵ်ႇမႃးဢၢၼ်ႇၼႄ ဢၼ်ၸိူင်ႉတႆးၵေႃႉႁဝ်းၶဝ်ယွၼ်းမႃးၼၼ်ႉ ပေႃႈမႄႈပီႈၼွင်ႉၶဝ်ယွၼ်းမႃးဝႃႈ လုင်းသြႃႇ ပဵၼ်လိၵ်ႈတႆးၵဝ်ႇ ႁဝ်းဢမ်ႇပေႃးမေႃဢၢၼ်ႇၼႄ လုင်းသြႃႇမႃးဢၢၼ်ႇၼႄႁဝ်းလူး ႁဝ်းတေတူၺ်းႁေဝႃႈၸွမ်းၼႆ။ မိူဝ်ႈၼႆႉၵေႃႈ လုင်းသြႃႇဢွၵ်ႇမႃးဢၢၼ်ႇၼႄ သူၸဝ်ႈၵေႃႈ ၶႅၼ်းတေႃႈ တူၺ်းတူဝ်ႁေဝႃႈၸွမ်းၼႃႇ။ ပေႃးႁဝ်းၽိုၵ်းၵေႃႈ ၵွႆႈမေႃၵၢင်ၵူၺ်းၼႃႇ။ ပေႃးႁဝ်းၽိုၵ်းၵေႃႈ မေႃၵၢင်ၵူၺ်း။ တေႃႈႁဝ်းလုၵ်ႉမိူင်းတႆးမႃး ႁဝ်းတေမေႃၵႂၢမ်းထႆးၼႃႇ။ ၵႂၢမ်းထႆးႁဝ်းမေႃၶေႃႈၵူႈပွၵ်ႈၼႆႉ။ ႁဝ်းမႃးယူႇမိူင်းထႆး ပေႃးႁိုင်မႃး ႁဝ်းယၢမ်ႈယိၼ်း ယၢမ်ႈယိၼ်းၼႃႇ ႁဝ်းမေႃလၢတ်ႈၵႂၢမ်းထႆးၶိုၼ်ႈမႃး။ မၼ်းၵေႃႈမိူၼ်ၼၼ်ၼႆႉ ၵႃႇထႃႇၵေႃႈ ၵႃႇထႃႇၼႆႉ ႁဝ်းဢမ်ႇယၢမ်ႈႁၼ်ႁႂ်ႈပွၵ်ႈ ႁဝ်းဢမ်ႇယၢမ်ႈယိၼ်းႁႂ်ႈပွၵ်ႈ။ ပေႃးႁဝ်းတူၺ်းတိၵ်းတိၵ်း ႁဝ်းတူၺ်းတိၵ်းတိၵ်း ႁဝ်းတူၺ်းတိၵ်းၵေႃႈ ပေႃးႁိုင်မႃး ၶွႆႈယၢမ်ႈႁၼ်ၼႃႇ။ ပေႃးႁဝ်းဝႃႈတိၵ်းတိၵ်း ပေႃးႁဝ်းဝႃႈတိၵ်းတိၵ်း ႁဝ်းၵေႃႈမေႃဝႃႈၼႃႇ။ ပေႃးႁဝ်းၵျၢၵ်ႈတိၵ်းတိၵ်း ပေႃးႁဝ်းၵျၢၵ်ႈတိၵ်းတိၵ်း ႁဝ်းၵေႃႈမေႃတွင်းဢႃႈ။ ပေႃးႁဝ်းတႅမ်ႈတိၵ်းတိၵ်း ပေႃးႁဝ်းတႅမ်ႈတိၵ်း ႁဝ်းၵေႃႈတွင်းလႆႈဢႃႈၼႃႇ။ မၼ်းမိူၼ်ၸိူင်ႉႁဝ်းၵႂႃႇယူႇမိူင်းၽႂ်ၵေႃႈယဝ်ႉ ပေႃးႁဝ်းၵႂႃႇယူႇမိူင်းမၢၼ်ႈ ႁဝ်းၵေႃႈမေႃၵႂၢမ်းမၢၼ်ႈ၊ ပေႃးႁဝ်းၵႂႃႇယူႇမိူင်းၶႄႇ ႁဝ်းၵေႃႈမေႃၵႂၢမ်းၶႄႇ၊ ပေႃးႁဝ်းၵႂႃႇယူႇမိူင်းဢင်းၵိတ်ႉ ႁဝ်းၵေႃႈမေႃၵႂၢမ်းဢင်းၵိတ်ႉ၊ ပေႃးႁဝ်းမႃးယူႇမိူင်းထႆး ႁဝ်းၵေႃႈမေႃၵႂၢမ်းထႆးၼႃႇ။ မၼ်းမိူၼ်ၼၼ်ၼႃႇ မၼ်းမိူၼ်ၼၼ် ဢထိပ်ႉပႄႇမိူၼ်ၵၼ်ၼႆႉ။ ပေႃးႁဝ်းတူၺ်းၵႃႇထႃႇၼႆႉၵေႃႈ ၵႃႇထႃႇၼႆႉပဵၼ်ၵႃႇထႃႇၵႂၢမ်းၽြႃးပဵၼ်ၸဝ်ႈ ၵႂၢမ်းၽြႃးပဵၼ်ၸဝ်ႈ ၵႃႇထႃႇၼႆႉ ဝႃႈယၢပ်ႇၼႃႇ ဝႃႈယၢပ်ႇ ၶတ်းလိၼ်ႉ။ တႄႇၵေႃႈ ပေႃးဝႃႈၵူႈဝၼ်း ၵူႈဝၼ်းၼႆႉၵေႃႈ ႁိုင်မႃးၵေႃႈတွင်းဢႃႈၼႃႇ၊ ပေႃးႁိုင်မႃးၵေႃႈတွင်း ဝႃႈတိၵ်းတိၵ်း ဝႃႈတိၵ်းတိၵ်းၼႃႇ၊ တူၺ်းတိၵ်းတိၵ်း တူၺ်းတိၵ်းတိၵ်း၊ တႅမ်ႈတိၵ်းတိၵ်း တႅမ်ႈတိၵ်းတိၵ်းၼႃႇ၊ ထွမ်ႇတိၵ်းတိၵ်း ထွမ်ႇတိၵ်းတိၵ်းၼႃႇ။ မီးသီႇမဵဝ်းၼႃႇ လုင်းသြႃႇလၢတ်ႈတႃႇသေႇ သွၼ်ပိင်ႇၺႃႇၼႆႉ မီးသီႇမဵဝ်း။ တူၺ်းၼမ်ၼမ်ၼႃႇ တူၺ်းၼမ်ၼမ်၊ ထွမ်ႇၼမ်ၼမ် ထွမ်ႇၼမ်ၼမ်၊ ဝႃႈၼမ်ၼမ်ၼႃႇ ဝႃႈၼမ်ၼမ်၊ တႅမ်ႈၼမ်ၼမ် တႅမ်ႈၼမ်ၼမ်ၼႃႇ။ မီးသီႇမဵဝ်းၼႃႇ လၢႆးသွၼ်ပိင်ႇၺႃႇၼႃႇ။ ပိူၼ်ႈသွၼ်ပိင်ႇၺႃႇ ႁႂ်ႈၶိုၼ်ႈၼႃႈၵူႈဝၼ်းၼႃႇ လူဝ်ႇလႆႈသွၼ်ပိင်ႇၺႃႇတိၵ်းတိၵ်းဢေႃႈၼႃႇ။ ၵူၼ်းႁဝ်းၼႆႉ လူဝ်ႇႁႃတၢင်းႁူႉတိၵ်းတိၵ်းဢႃႈၼႃႇ၊ လူဝ်ႇႁႃတၢင်းႁူႉၼႃႇ။ မိူၼ်ၼင်ႇ ၽူႈယႂ်ႇၵူၼ်းလူင်ႁဝ်း ႁဵတ်းၼႄၼၼ်ႉၼႃႇ တူဝ်ယၢင်ႇမၼ်း ပဵၼ်တူဝ်ယၢင်ႇဢၼ်လီတႄႉတႄႉဝႃႈဝႃႈၼၼ်ႉ ပဵၼ်တူဝ်ယၢင်ႇလီလီၼႃႇ။ ၸိူဝ်းႁဝ်းပဵၼ်ၵူၼ်းၸွမ်းပႃႈလင်မၼ်းၸဝ်ႈၼႆႉ ႁဝ်းလူဝ်ႇတူၺ်းမၼ်းၸဝ်ႈဢႃႈ။ ပေႃးဝႃႈမၼ်းၸဝ်ႈႁဵတ်းဢၼ်လီၼႆ ႁဝ်းလူဝ်ႇယိူင်ႈဢႃႈၼႃႇ၊ ႁဝ်းလူဝ်ႇယိူင်ႈ။ ၽူႈယႂ်ႇၵူၼ်းလူင်ႁဝ်းႁဵတ်းတၢင်းလီ ႁဝ်းၵေႃႈလူဝ်ႇယိူင်ႈၸွမ်းၼႃႇ။ ပိူၼ်ႈဢွၼ်ႁဵတ်းႁိုဝ် ႁဝ်းလူဝ်ႇႁဵတ်းၸွမ်းၼႃႇ၊ ႁဝ်းလူဝ်ႇၵႂႃႇၸွမ်း ပႆၸွမ်း ႁႂ်ႈၶႅမ်ႉၸိူင်ႉပိူၼ်ႈၼႃႇ။ ပိူၼ်ႈဢွၼ်တၢင်းၶိုၼ်ႈယႂ်ႇ ႁဝ်းၵေႃႈလူဝ်ႇမေႃၸွမ်းၼႃႇ။ ပိူၼ်ႈၸီႉၼႄတၢင်းၶိုၼ်ႈယႂ်ႇ ႁဝ်းၵေႃႈလူဝ်ႇမေႃတူၺ်းၸွမ်း၊ ပိူၼ်ႈလၢတ်ႈၼႄတၢင်းၶိုၼ်ႈယႂ်ႇ ႁဝ်းၵေႃႈလူဝ်ႇမေႃထွမ်ႇႁႂ်ႈႁဵတ်းၸွမ်းၼႃႇ။ တၢင်းၶိုၼ်ႈယႂ်ႇမႂ်ႇသုင်ၼႆႉ လူဝ်ႇႁႃႁင်းၵူၺ်း လူဝ်ႇႁႃႁင်းၽႂ်မၼ်းၼႃႇ။ ႁဝ်းၵေႃႈၵွႆးယႂ်ႇ သူၵေႃႈၵွႆးယႂ်ႇၼႃႇ။ တၢင်းႁူႉၼႆႉ လူဝ်ႇႁႃတႃႇသေႇ လူဝ်ႇႁႃၵူႈဝၼ်းၼႃႇ။ တၢင်းႁူႉၼႆႉ ႁႃတၢင်းႁူႉၼမ်ၼမ်ၼႃႇ။ ပေႃးတၢင်းႁူႉၼမ်ၼႆႉ လၵ်းၵေႃႈလၵ်း လႅတ်းၵေႃႈလႅတ်း မၢၵ်ႈၵေႃႈမၢၵ်ႈမီးမႃး။ ပေႃးႁဝ်းတၢင်းႁူႉၼမ်ၼႆႉ ႁဝ်းတေမၢၵ်ႈမီးတိၵ်းတိၵ်းဢႃႈ။ ယဝ်ႉၵေႃႈ ဢၼ်ၶူးႁဝ်း ၶူးႁဝ်းယၢမ်ႈလၢတ်ႈဝႃႈ ၵူၼ်းႁဝ်းၼႆႉၼႃႇ လူဝ်ႇလႆႈပဵၼ်ၵူၼ်းမီး တူဝ်ၸႂ်ၵႅၼ်ႇၶႅင်ၼႃႇ၊ တူဝ်ၸႂ်ၵႅၼ်ႇၶႅင်ၼႃႇ။ တူဝ်ၸႂ်ၼႆႉ ဢယေးယႂ်ႇၼႃႇ၊ တေလႆႈတူဝ်ၸႂ်ၵႅၼ်ႇၶႅင်။ ပေႃးၶႂ်ႈမီးဢဵၼ်ႁႅင်း ၵေႃႈလူဝ်ႇၵႆႉဢွၵ်ႇဢဵၼ်ဢွၵ်ႇႁႅင်းၼႃႇ။ ပေႃးၶႂ်ႈၸႂ်ၵႅၼ်ႇၶႅင် လူဝ်ႇမီးတၢင်းႁူႉၼႃႇ၊ လူဝ်ႇမီးတၢင်းႁူႉ။ တၢင်းႁူႉၼႆႉ ႁဵတ်းႁႂ်ႈၸႂ်ၵႅၼ်ႇၶႅင်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵႂၢမ်းၼႆႉ ႁဝ်းလူဝ်ႇလၢတ်ႈဢၼ်ၵႄႈၵႄႈၼႃႇ၊ ႁဝ်းလူဝ်ႇလၢတ်ႈဢၼ်ၶႅမ်ႉၶႅမ်ႉၼႃႇ။ ၵူၼ်းထဝ်ႈမၢင်ၵေႃႉဝႃႈ မႂ်းႁဵတ်းၸိူင်ႉၼၼ် မၼ်းဢမ်ႇလႆႈၵိၼ်ၼႆ ယႃႇပေဝႃႈလႃးလႃးၼႃႇ။ ဢမ်ႇလႆႈၵိၼ်ၼႆ ယႃႇပေဝႃႈ ၵႂၢမ်းၶဝ်ၼႆႉ။ ပိူၼ်ႈလူဝ်ႇလႆႈဝႃႈ ဢူဝ်း ပေႃးႁဵတ်းၸိူင်ႉၼႆၼႆႉ လီဢိူဝ်ႈ၊ ပေႃးႁဵတ်းၸိူင်ႉၼႆၼႆႉ ပဵၼ်သထေးဢိူဝ်ႈ၊ ပေႃးႁဵတ်းၸိူင်ႉၼႆၼႆႉ ၶိုၼ်ႈယႂ်ႇမႂ်ႇသုင်ဢိူဝ်ႈ ၼႃႇ၊ ပေႃးႁဵတ်းၸိူင်ႉၼႆၼႆႉ လီသေဢွၼ်တၢင်းသေၵဝ်ႇဢိူဝ်ႈၼႆ၊ ႁဵတ်းၸိူင်ႉၼႆၼႆႉ ၶႅမ်ႉဢိူဝ်ႈၼႆ၊ ႁဵတ်းၸိူင်ႉၼႆၼႆႉ မႅၼ်ႈဢိူဝ်ႈၼႆ၊ ပိူၼ်ႈလူဝ်ႇဝႃႈၸိူင်ႉၼၼ်ၼႃႇ။ လၢတ်ႈၵႂၢမ်းၼႆႉၵေႃႈ လူဝ်ႇမေႃလၢတ်ႈၼႃႇ၊ မၼ်းပဵၼ်သူပ်းၵိၼ်ၽိတ်ႉၵိၼ်ၵိူဝ်ၼႃႇ၊ သူပ်းၵိၼ်ၽိတ်ႉၵိၼ်ၵိူဝ်။ ပေႃးႁဝ်းလၢတ်ႈလီ ႁဝ်းၵေႃႈတေလႆႈလွင်ႈလီ၊ ပေႃးႁဝ်းလၢတ်ႈႁၢႆႉ မဵဝ်းႁၢႆႉၵေႃႈ တေမႃးၸူးႁဝ်းၼႃႇ။ ႁဝ်းလူဝ်ႇလႆႈလၢတ်ႈဢၼ်လီမၼ်းၼႃႇ၊ လၢတ်ႈဢၼ်လီၼႃႇ။ ၵၢၵ်ႇသေႃးဢွင်ႇမႅင်ႇၵူႈမဵဝ်းၼႆႉ ယူႇတီႈလိၼ်ႉႁဝ်းၼႆႉၼႃႇ၊ ၵၢၵ်ႇသေႃးဢွင်ႇမႅင်ႇၵူႈမဵဝ်းၼႆႉ ယူႇတီႈလိၼ်ႉႁဝ်းၼႆႉ။ ၵႂၢမ်းတႆးပိူၼ်ႈဝႃႈ မေႃလၢတ်ႈပဵၼ်သထေးၼႃႇ၊ မေႃလၢတ်ႈပဵၼ်သထေး၊ ပေႃးဢမ်ႇမေႃလၢတ်ႈ ၸၢင်ႈပဵၼ်ၽေးၼႃႇ၊ ပိူၼ်ႈဝႃႈၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵႂၢမ်းၼိုင်ႈၶေႃႈၼႃႇ ပေႃးလၢတ်ႈၶႅမ်ႉၵေႃႈ တၢၼ်ႇၶမ်းၼိုင်ႈၵျၢပ်ႈၼႃႇ၊ ပေႃးလၢတ်ႈၶႅမ်ႉၵေႃႈ တၢၼ်ႇၶမ်းၼိုင်ႈၵျၢပ်ႈ။ လူဝ်ႇလႆႈမေႃလၢတ်ႈမေႃၸႃၼႃႇ၊ လၢတ်ႈၼႆႉတႄႉ ႁႂ်ႈထုၵ်ႇႁူပိူၼ်ႈၼႃႇ။ ႁဝ်းပဵၼ်တႆး ႁဝ်းလူဝ်ႇမေႃလၢတ်ႈတေႃႇပီႈၼွင်ႉ ၵူၼ်းၵူႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းတႆးႁဝ်းၼႃႇ။ ၼႂ်းမိူင်းတႆးႁဝ်းၼၼ်ႉ ၶဝ်ပဵၼ်ၸိူဝ်ႉၶိူဝ်းသင်ၵေႃႈယဝ်ႉၼႃႇ၊ တႆးႁဝ်းၼႆႉ ပဵၼ်ပီႈဢၢႆႈလူင်ပိူၼ်ႈၼႃႇ။ တေလၢတ်ႈၵႂၢမ်းသင်ၵေႃႈ ပေႃးဢမ်ႇမီးဢၵျူဝ်းတႃႇပိူၼ်ႈ ပေႃးဢမ်ႇမီးဢၵျူဝ်းတႃႇႁဝ်းၼႆ ယႃႇပေလၢတ်ႈလႃးလႃး။ ပေႃးမီးဢၵျူဝ်းတႃႇႁဝ်း သမ်ႉတေဢမ်ႇမႅၼ်ႈပိူၼ်ႈၼႆၵေႃႈ တိုၼ်းလူဝ်ႇလၢတ်ႈၼႃႇ၊ လူဝ်ႇၵဵပ်းဝႆႉ ယႃႇပေလၢတ်ႈ။ လူဝ်ႇလၢတ်ႈဢၼ်လီမၼ်းၼႃႇ၊ လူဝ်ႇလၢတ်ႈဢၼ်လီမၼ်း ႁႂ်ႈမၼ်းထုၵ်ႇၵူႈၽၢႆႇၼႃႇ၊ ထုၵ်ႇၽၢႆႇပိူၼ်ႈ ထုၵ်ႇၽၢႆႇႁဝ်း၊ မီးဢၵျူဝ်းၽၢႆႇပိူၼ်ႈ မီးဢၵျူဝ်းၽၢႆႇႁဝ်းၼႃႇ။ ပိူၼ်ႈလူဝ်ႇမေႃလၢတ်ႈၼႃႇ၊ မေႃလၢတ်ႈမေႃၸႃၼႃႇ၊ မေႃဢုပ်ႇမေႃလၢတ်ႈၼႃႇ တၢင်းလၢတ်ႈၼႆႉ ဢယေးယႂ်ႇၼႃႇ။ ၼႂ်းမၢႆၽူင်းၼႆႉၼႃႇ ၼႂ်းမၢႆၽူင်း ဢၼ်ပေႃႈမႄႈပီႈၼွင်ႉႁဝ်းၶဝ် သိုဝ်ႉၸႂ်ႉၼၼ်ႉ ပေႃးၶႂ်ႈမေႃလၢတ်ႈမေႃၸႃၼႆႉ လူဝ်ႇလႆႈမီးတူဝ်သီႇၼႃႇ 4 5 9 ၼႃႇ သၢမ်တူဝ်ၼႆႉၼႃႇ။ ပေႃးမီး 4 5 9 ၼႆႉ မေႃလၢတ်ႈမေႃၸႃၼႃႇ။ ၸိူင်ႉၼင်ႇ မိူဝ်ႈၼႆႉႁဝ်းၵေႃႈႁၼ်ၵူၼ်းၼုမ်ႇႁဝ်း ဢွၵ်ႇမႃးလၢတ်ႈ မီးယူႇသွင်ၵေႃႉ ႁဝ်းၶႃႈႁၼ်ၼႆႉ ၶဝ်ၸဝ်ႈၵေႃႈၽိုၵ်းလၢတ်ႈ ႁဝ်းၶႃႈဝႃႈ ႁဝ်းၶႃႈတေဢမ်ႇႁူႉၸၵ်းၵၼ်ၵေႃႈ ၶဝ်ၵေႃႈဢမ်ႇႁူႉၸၵ်းႁဝ်း ႁဝ်းၵေႃႈဢမ်ႇႁူႉၸၵ်းၶဝ် ၵူၺ်းၵႃႈႁၼ်ၵၼ်ၼႂ်းၾဵတ်ႉပုၵ်ႉဝႆႉ ႁဝ်းၶႃႈယွၼ်းဝႃႈ ႁဝ်းၶႃႈယွၼ်းမဵတ်ႉတႃႇမဵဝ်းၼိုင်ႈ ႁဝ်းၶႃႈယွၼ်းမဵတ်ႉတႃႇမဵဝ်းၼိုင်ႈ ပေႃးဝႃႈႁဝ်းႁၼ်ၼႃႈၶဝ်ၼႆႉ ပဵၼ်ၵူၼ်းၼုမ်ႇ ပေႃးပဵၼ်ၵူၼ်းၼုမ်ႇၼႆႉ ၵူၼ်းၼုမ်ႇၾႆးလႅင်းၼႆႉ ပိူၼ်ႈဝႃႈၼၼ်ၼႃႇ ၵူၼ်းၼုမ်ႇၾႆးႁႅင်း။ ပေႃးဝႃႈၵူၼ်းၼုမ်ႇၼႆႉ တေၶိုၼ်ႈယႂ်ႇမႃးသုင်လိူဝ်ႁဝ်းၵူၼ်းထဝ်ႈၼႃႇ တၢင်းႁူႉၶဝ်ၵေႃႈၼမ်လိူဝ်ႁဝ်းၵူၼ်းထဝ်ႈ တၢင်းလၵ်းလႅမ်ၵေႃႈၼမ်လိူဝ်ႁဝ်းၵူၼ်းထဝ်ႈ ဢဵၼ်ႁႅင်းၶဝ်ၵေႃႈၼမ်လိူဝ်ႁဝ်းၵူၼ်းထဝ်ႈ တၢင်းႁူႉၶဝ် တၢင်းလႅတ်းၶဝ်ၵေႃႈၼမ်လိူဝ်ႁဝ်းၵူၼ်းထဝ်ႈၵူႈမဵဝ်းၼႃႇ။ ႁဝ်းတႄႉလုင်းသြႃႇထဝ်ႈဢႃႉၼႃႇ ႁဝ်းပဵၼ်လုင်းသြႃႇထဝ်ႈဢႃႉ သၢၵ်ႈ 55 ပီဢႃႉၼႃႇ ႁဝ်းလုင်းသြႃႇထဝ်ႈတႄႉ ႁဝ်းၶႂ်ႈယွၼ်းဝႃႈ ၼႂ်းမၢႆၽူင်းသူၸဝ်ႈၼၼ်ႉၼႃႇ မၢႆၽူင်းသုၼ်ႇတူဝ်သူၸဝ်ႈ ၸႂ်ႉပဵၼ်တၢင်းၵၢၼ်ၼႃႇ ၸႂ်ႉဢၼ်လဵဝ်ၵူၺ်း ယႃႇပေၸႂ်ႉၼမ် ႁႂ်ႈမီး 4 5 9 တၢင်းပၢႆၼႃႇ ႁႂ်ႈမီး 4 5 9 ၼႃႇ။ ပေႃးမီး 4 5 9 ၼႆႉ 4 5 9 ၼႆႉ ႁႂ်ႈပဵၼ်တၢင်းပၢႆၼႃႇ 4 တူဝ်တၢင်းလင်ၼၼ်ႉၼႃႇ မီးႁႅင်းႁႂ်ႈပိူၼ်ႈၼႃႇ 9459 ၼႆႉၼႃႇ 2459 6459 ဢဝ်ၸိူင်ႉၼႆၼႃႇ။ ပေႃးသူၸဝ်ႈၸႂ်ႉမၢႆၽူင်းဢၼ်လုင်းသြႃႇလၢတ်ႈပၼ်သူၼႆႉၼႃႇ ဝၼ်းမိူဝ်းၼႃႈမႃး ထႅင်ႈ 40 ပီ မိူဝ်ႈလဵဝ်ၼႆႉ ႁဝ်းတူၺ်းဢသၢၵ်ႈၶဝ်မွၵ်ႈ 20 ၵႂႃႇ ပေႃးထႅင်ႈ 40 ပီ ဢသၢၵ်ႈၶဝ်လႆႈ 60 ၵေႃႈပဵင်းတၢၼ်ႇႁဝ်းၼႆႉ ပၢၼ်ႁဝ်းၼႆႉ ၸမ်ၸမ် 60 ဢဝ်လူးၼႃႇ ၸမ် 60 ဢႃႉ။ လုင်းသြႃႇထဝ်ႈၼႆႉ ဢႃႇယုၸမ်ၸမ် 60 ဢႃႉ မိူဝ်ႈလဵဝ်ၼႆႉ။ ပေႃးထႅင်ႈ 40 ပီၼႆႉ ဢႃႇယုၶဝ်ၸမ်မီး 60 ၼႃႇ မၼ်းၵေႃႈပဵင်းႁဝ်းၼႆႉ တင်းထဝ်ႈတင်းၵႄႇၵေႃႈ ပေႃးဝႃႈ ထႅင်ႈ 40 ပီၼႆႉၼႆႉ ဝၢၼ်ႈမိူင်းၼႆႉၵေႃႈ တေၶိုၼ်ႈယႂ်ႇမႃးတိၵ်းတိၵ်းဢႃႉၼႃႇ။ ဝၢၼ်ႈမိူင်းၼႆႉ တေၶိုၼ်ႈယႂ်ႇမႃးသုင်မႃးတိၵ်းတိၵ်း။ မိူဝ်ႈလဵဝ်ၼႆႉ ပဵၼ်ၵၢၼ်ၽိုၵ်းၼႃႇ ပဵၼ်ၵၢၼ်ၽိုၵ်း မိူဝ်ႈမီးဢူဝ်းၵၢတ်ႇၼႃႇ ဢူဝ်းၵၢတ်ႇဢၼ်ဝႃႈၼၼ်ႉ ၶၢဝ်းယၢမ်းလီၼႃႇ တိုဝ်ႉတၢင်းလီၼႃႇ မိူဝ်ႈမီးတိုဝ်ႉတၢင်းလီၼႆႉ ၽိုၵ်းဝႆႉ။ ပေႃးလႆႈၽိုၵ်းဝႆႉၸိူင်ႉၼၼ်ၼႆ လွင်ႈလၢတ်ႈလွင်ႈၸႃမၼ်းၵေႃႈ ၶႅမ်ႉမႃးၵူႈဝၼ်းၵူႈဝၼ်း ပိၺ်ႇၺႃႇၵေႃႈ တူဝ်းတွၼ်းၵူႈဝၼ်းၵူႈဝၼ်းဢႃႉ။ ၵမ်းၼႆႉသမ်ႉတေ ဢၼ်လုင်းသြႃႇပၼ်ၵႃႈၼၼ်ႉ သီႇတူဝ်ၼၼ်ႉ တေၸွႆႈၶဝ်ၸဝ်ႈလႆႈဝႃႈ သတိပိၺ်ႇၺႃႇ တူဝ်းတွၼ်း ပဵၼ်ၼၵ်ႉဝိၸႃႇၵၢၼ်ၶႃႈ။ ပဵၼ်ၼၵ်ႉဝိၸႃႇၵၢၼ် ၵူၼ်းၼႂ်းၵမ်ႇၽႃႇၼႆႉ ယွမ်းႁပ်ႉၼႃႇ၊ ၵူၼ်းၼႂ်းၵမ်ႇၽႃႇၼႆႉ ယွမ်းႁပ်ႉ၊ ဢမ်ႇၸႂ်ႈဝႃႈတႆးၵူၺ်း တေယွမ်းႁပ်ႉ၊ ၵူၼ်းၵူႈမဵဝ်း ၵူၼ်းၵူႈၶိူဝ်း ၵူၼ်းၵူႈၸိူဝ်ႉၸၢတ်ႈၼႃႇ တေယွမ်းႁပ်ႉၼႃႇ။ ၵူၼ်းၼႆႉ ၸိူဝ်ႉၸၢတ်ႈၽႂ် ၸိူဝ်ႉၸၢတ်ႈမၼ်း ၶဝ်ၵေႃႈမီး ၵူၼ်းမီးပိၺ်ႇၺႃႇ ၼႂ်းၸၢတ်ႈၽႂ်ၸၢတ်ႈမၼ်း ၼႂ်းၶိူဝ်းၽႂ်ၶိူဝ်းမၼ်း ၼႂ်းၵူၼ်းမဵဝ်းလႂ်မဵဝ်းၼၼ်ႉ ႁဝ်းၶႃႈလွမ်တူၺ်း မၼ်းမီးယူႇၵူႈမဵဝ်း၊ မဵဝ်းၽႂ်ၵေႃႈ မၼ်းမီးယူႇၶႃႈၼႃႇ။ မိူၼ်ၼင်ႇၶုၼ်ၽီ မဵတ်ႉတႃႇၽဵင်ႇ ပၼ်ဝႆႉၵူၼ်းလၵ်းလႅမ် မီးၵူႈၸိူဝ်ႉၶိူဝ်း မီးၵူႈၸိူဝ်ႉၸၢတ်ႈၼႃႇ။ ပေႃးတူၺ်းမိူင်းဝႅတ်ႉၼၢမ်းၼႃႇ ၽူႈဢွၼ်ႁူဝ်လီလီ မိူၼ်ၼင်ႇၸဝ်ႈႁူဝ်ႇၶီႇမိၼ်း ဢၼ်ဝႃႈၼၼ်ႉၼႃႇ မၼ်းမီးဝႆႉတႃႇမိူင်း ၸၢဝ်းၶိူဝ်းတႆး ၸၢဝ်းၶိူဝ်းပီႈၼွင်ႉမိူင်းဝႅတ်ႉၼၢမ်းၶဝ်ၼႃႇ ႁူဝ်ႇၶီႇမိၼ်းၼၼ်ႉ ပဵၼ်ၸိူင်ႉၼၼ်ၼႃႇ။ ၵူၼ်းၵျႃႉၵူၼ်းၶႅၼ်ႇၼႆႉ မၼ်းမီးယူႇၼႃႇ၊ ၼႂ်းတႆးႁဝ်းၵေႃႈ တေမီးယူႇၼႃႇ၊ တိုၼ်းတေမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၶဝ်ၸဝ်ႈၽိုၵ်းဢွၵ်ႇမႃးၼၼ်ႉ ပဵၼ်လွင်ႈလီၼႃႇ၊ ပဵၼ်လွင်ႈလီ။ သမ်ႉပေႃးဝႃႈ ပဵၼ်လူမ်းသေတႃႉၼႃႇ ပေႃးမေႃၵဵပ်းဢဝ်ပဵၼ်တီႈပဵၼ်တွၼ်ႈ ပဵၼ်ပွတ်းပဵၼ်ၵမ်းၼႃႇ ဢဝ်မႃးတေႃႇၵၼ် ဢဝ်မႃးၸူႉၵၼ် ၵေႃႈမိူၼ်ၵူၼ်းၵႂႃႇထွင်ဢဝ်ၶမ်းၼႂ်းၼမ်ႉၶူင်းၼၼ်ႉၼႃႇ၊ ထွင်သၢႆးမၼ်းၵႂႃႇ ထွင်မၢၵ်ႇႁိၼ်မၼ်းၵႂႃႇ လိူဝ်မဵတ်ႉၶမ်းမၼ်းၼႃႇ လႆႈၶမ်းၶူင်းမႃး။ ၵူၼ်းလၢတ်ႈၼႆႉၵေႃႈ မၼ်းမီးၼမ်ႉၵတ်ႉၼႃႇ၊ မၼ်းမီးတီႈယမ်မၼ်း၊ မၼ်းမီးၼမ်ႉၵတ်ႉမၼ်း၊ မၼ်းမီးဢတိၵ်ႈပႄႇမၼ်းယူႇ။ မၢင်တီႈ မၢင်တွၼ်ႈ မၢင်ၵမ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းတိုၼ်းမီးၽွၼ်းလီၼႃႇ။ ၵႃႈပူၼ်ႉၵွၼ်ႇၶိုၼ်းပလၢင်ႇမႃး မိူဝ်ႈၵွၼ်ႇမိူဝ်ႈမိုၼ်ႉ မၼ်းၵေႃႈယၢမ်ႈမီး မီးမႃးၵေႃႈ ၵေႃႈလီၼႃႇ။ ႁဝ်းၶႃႈယွၼ်း ႁဝ်းၶႃႈတႄႉပဵၼ်သလႃႇ တူၺ်းၸူႇ တူၺ်းၵိင်း ၸူႇလီႁႃႉ ၸူႇဢမ်ႇလီ လၢပ်ႈလီႁႃႉ လၢပ်ႈဢမ်ႇလီ မီးလၢပ်ႈႁႃႉ မီးတၢင်းလႂ် လၢပ်ႈမီးတၢင်းတူၵ်းၼႆႉ မီးတၢင်းဢွၵ်ႇ မီးတၢင်းႁွင်ႇ မီးတၢင်းၸၢၼ်း လၢပ်ႈမီးတၢင်းလႂ် တေႁႃၵိၼ်တၢင်းၼၼ်ႉၼႃႇ။ မေႃတူၺ်းလၢပ်ႈ မေႃတူၺ်းၸူႇ ၸူႇၸွင်ႇလီႁႃႉ ပီၼႆႉ ၸူႇလီႁႃႉ ဢမ်ႇလီ ၸူႇတီႈပဵၼ်ပႃႇပႃႉႁႃႉ ၸူႇပဵၼ်သေႃးမႃႉႁႃႉၼႆႉ ပေႃးသေႃးမႃႉၵေႃႈၵတ်းယဵၼ် ပေႃးပႃႇပႃႉၵေႃႈလိူတ်ႈမႆႈၼႃႇ။ သလႃႇပေႇတၢင်ႇၼႆႉ ၸိုင်ႁဝ်းၼႆႉတႄႉ မေႃတူၺ်းၽၢႆႇၸူႇၽၢႆႇၵိင်းၼႃႇ တူၺ်းၸူႇတွင်ႇလီ ၸူႇတွင်ႇ ၺႃးဢၼ်ၵတ်းယဵၼ်ႁႃႉ ၺႃးဢၼ်လိူတ်ႈမႆႈႁႃႉ ၼႆၼႃႇ တူၺ်းၸူႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈၼႆႉ ႁဝ်းၶႃႈလႆႈၵႂႃႇလၢတ်ႈၵၢၼ် ၵႂၢင်ႈၶႂၢင်မိူၼ်ၶဝ်ၸဝ်ႈၼႃႇ။ ႁႃႉ လုင်းသြႃႇတႄႉ ၼႂ်းမၢႆၽူၼ်းလုင်းသြႃႇၵေႃႈ မၼ်းတေမီးတူဝ်သီႇၵၼ်ၼႃႇ မီးၼေႃႈ 0987893568 ၼႃႇ မီးတႄႉပႅတ်ႇဢႃႉ ၼမ်ၼႃႇၼႆႉၼေႃႈ မီးတူဝ်ပႅတ်ႇၵေႃႈၼမ်ၼႃႇၼႃႇ။ ပႅတ်ႇၼႆႉ ပွင်ႇဝႃႈသထေးၼႆႉၵေႃႈၼႃႇ ၵႂၢမ်းမၢႆပွင်ႇဝႃႈသထေးၵေႃႈ ပႅတ်ႇဢႃႉ ပႅတ်ႇၼမ်ႁႂ်ႈပိူၼ်ႈၼႃႇ လုင်းသြႃႇၼႆႉ။ ၵမ်းၼႆႉ ပေႃးဝႃႈၶႂ်ႈမေႃလၢတ်ႈမေႃၸႃၼႃႇ မၼ်းၵဵဝ်ႇၶႃႈ။ ႁဝ်းၶႃႈၵႂႃႇႁဵၼ်းတီႈမိူင်းၵွၵ်ႇမႃးၼႆႉ ပေႃးၶႂ်ႈမေႃလၢတ်ႈမေႃၸႃၼႆႉ ၼႂ်းမၢႆၽူၼ်းၼႆႉ လူဝ်ႇမီးတူဝ်သီႇၼႃႇ။ သီႇၼႆႉ ပွင်ႇဝႃႈလၢတ်ႈၸႃ။ ၶူးၵေႃႉဢၼ်ႁဵတ်းဢွၵ်ႇတူဝ်သီႇၼႆႉ မၼ်းၵႂႃႇတူၺ်းသဝ်ႁိူဝ်းႁေႁဵတ်းဝႃႈ။ ၵူႈပွၵ်ႈၼႆႉ ပိူၼ်ႈဢဝ်ႁိူဝ်းၶၢမ်ႈပၢင်ႇလၢႆႇၼႆႉ ႁိူဝ်းၼႆႉ ပေႃးၶၢမ်ႈၼမ်ႉလူင်ၼႆႉ ၶၢမ်ႈၼမ်ႉပၢင်ႇလၢႆႇ ၶၢမ်ႈၼမ်ႉသမုတ်ႉတရႃႇၼႆႉ ပေႃးတေၶၢမ်ႈၼႆႉ ပိူၼ်ႈဢဝ်မႆႉယၢဝ်းယၢဝ်း ပိူၼ်ႈဢဝ်မႆႉယၢဝ်းယၢဝ်းမႃးမတ်ႉႁဵတ်းသဝ်ဢႃႈ။ ပေႃးမတ်ႉသဝ်ၶိုၼ်းၼႃႇၼႆႉ ပိူၼ်ႈသမ်ႉဢဝ်ၽႅၼ်ႇၼႆႉၵႂႃႇမတ်ႉသႂ်ႇတီႈပၢႆသဝ်ၼၼ်ႉၼႃႇ သမ်ႉၶိုၼ်းၸၼ်လူင်းမႃး ႁဵတ်းၸိူင်ႉပိၵ်ႇဝိင်ႇၼႆႉ ႁဵတ်းႁႂ်ႈမိူၼ်ပိၵ်ႇဝိင်ႇၼႆႉ သမ်ႉၶိုၼ်းမႃးမတ်ႉဝႆႉတီႈႁိူဝ်းတၢင်းတႂ်ႈ။ ပေႃးလူမ်းထူဝ်းၵႂႃႇၼႆၵေႃႈ ႁိူဝ်းၵေႃႈပိဝ်လူင်းၵႂႃႇၼိူဝ်ၼမ်ႉၼၼ်ႉၼႃႇ ၵႂႃႇၸွမ်းလူမ်း။ လူမ်းထူဝ်းႁႅင်းၵေႃႈၵႂႃႇဝႆး လူမ်းထူဝ်းၼိမ်ၼိမ်ၵေႃႈၵႂႃႇလွႆးလွႆးၼႃႇ။ ၵူၼ်းၵူႈပွၵ်ႈၸႂ်ႉၸိူင်ႉၼၼ် ၼၼ်ႉၼႃႇ ပိူၼ်ႈဢဝ်တႅမ်ႈပဵၼ်တူဝ်သီႇၼႃႇ။ ပေႃးဝႃႈသီႇၼႆႉ မၼ်းပဵၼ်လူမ်း ၵႂႃႇၸွမ်းလူမ်း။ ဢၼ်ႁဝ်းၶႃႈလၢတ်ႈၼႆႉ မၼ်းပဵၼ်လူမ်းၼႃႇ။ သူပ်းႁဝ်းၶႃႈလၢတ်ႈဢွၵ်ႇၼႆႉ ပဵၼ်လူမ်း ပဵၼ်ထၢတ်ႈလူမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၸဝ်ႈ ယႃႇပေထၢင်ႇလဵၵ်ႉမၼ်း တူဝ်ၵႃႈၼၼ်ႉၼႆႉ။ ႁဝ်းၶႃႈၼႆႉ ယုမ်ႇတဵမ်တဵမ်ဢႃႈ။ ႁဝ်းၶႃႈၼႆႉ တင်ႈတႄႇဢသၢၵ်ႈ 19 ၶိုၼ်ႈမႃးၼႆႉ ၵိၼ်ၸွမ်းတူဝ်ၵႃႈၼၼ်ႉၼႆႉၶႃႈလူးၼႃႇ။ လႆႈၵိၼ် လႆႈလူႇ လႆႈၼုင်ႈ လႆႈၸႂ်ႉၸၢႆႇ လႆႈပူၵ်းပွင်ၽဝ လႆႈႁဵတ်းပပ်ႉဢွၵ်ႇမႃးၸိူဝ်းၼႆႉ ဢဝ်ငိုၼ်းတူဝ်ၼပ်ႉလၢႆလၢႆၶႃႈ။ ႁဝ်းၶႃႈ တူဝ်ၼပ်ႉၼိုင်ႈ တူဝ်ၼပ်ႉသွင် တူဝ်ၼပ်ႉသၢမ် တူဝ်ၼပ်ႉသီႇၼႃႇ။ မိူဝ်ႈပၢၼ်ၵူႈပွၵ်ႈၼႆႉ ဢမ်ႇမီးမၢႆၽူင်း၊ မိူဝ်ႈပၢၼ်ၵူႈပွၵ်ႈၼႆႉ ဢမ်ႇမီးၸၢၵ်ႈလၢတ်ႈ။ ႁဝ်းၶႃႈၵေႃႈ တႅမ်ႈတူဝ်ၼပ်ႉ တူဝ်ၼိုင်ႈ ပွင်ႇဝႃႈဝၼ်းတိတ်ႉ၊ တူဝ်သွင် ပွင်ႇဝႃႈဝၼ်းၸၼ်၊ တူဝ်သၢမ် ပွင်ႇဝႃႈဝၼ်းဢင်းၵၢၼ်း၊ တူဝ်သီႇ ပွင်ႇဝႃႈဝၼ်းပုတ်ႉ၊ တူဝ်ႁႃႈ ပွင်ႇဝႃႈဝၼ်းၽတ်း၊ တူဝ်ႁူၵ်း ပွင်ႇဝႃႈဝၼ်းသုၵ်း၊ တူဝ်ၸဵတ်း ပွင်ႇဝႃႈဝၼ်းသဝ်၊ တူဝ်ပႅတ်ႇ ပွင်ႇဝႃႈဝၼ်းလႃးႁူ။ ႁဝ်းၶႃႈၼပ်ႉၸိူင်ႉၼႆလူး။ မိူဝ်ႈၵူႈပွၵ်ႈၼႆႉတႄႉ ဢမ်ႇႁူႉၸၵ်းဢႃႈ၊ မၼ်းဢမ်ႇမီးလွင်ႈၸၢၵ်ႈလၢတ်ႈၸိူင်ႉတူဝ်လဵဝ်ၼႆႉ။ ၸၢၵ်ႈလၢတ်ႈတႄႉ တိုၵ်ႉပေႃႇမႃးၵႆႈၼႃႇ တိုၵ်ႉပေႃႇမႃးၵႆႈ။ ၵူႈပွၵ်ႈလႆႈ မၼ်းဢမ်ႇမီးၸၢၵ်ႈလၢတ်ႈ၊ တႄႇႁဝ်းၶႃႈၵေႃႈ ဢဝ်တူဝ်ၼပ်ႉၼႆႉလႄႈ တူဝ်ၼိုင်ႈထိုင်တူဝ်ပႅတ်ႇၼႆႉလႄႈ သမ်ႉပေႃးႁဵတ်းၵိၼ်လဵင်ႉၸႂ်မႃး လဵင်ႉၼႃႈႁိူၼ်းမႃးၶႃႈ။ မီးလုၵ်ႈမီးလၢင်း မီးလုၵ်ႈမီးမေးၼႃႇ လွင်ႈၵိၼ်လွင်ႈၼုင်ႈ လွင်ႈၸႂ်ႉၸၢႆႇ ၵူႈသမ်ႇသႅၼ်းပိူင်ၼႆႉ ၵိၼ်ၸွမ်းၵုင်ႇသလႃႇၼႃႇ။ သလႃႇၼႆႉၵေႃႈ ဢဝ်တူဝ်ၼပ်ႉမႃးႁဵတ်းဢႃႈ၊ ဢၢင်းၼႆႉၵေႃႈ ဢဝ်တူဝ်ၼပ်ႉႁဵတ်းဢႃႈၼႃႇ၊ မီး 1 ထိုင် 9 ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉၼႆႉ မၼ်းမီးႁႅင်းတႄႉတႄႉၶႃႈၼႃႇ။ ပေႃးဝႃႈ သူၸဝ်ႈၽိုၵ်းလၢတ်ႈၵႂၢမ်း ႁႂ်ႈၶႅမ်ႉ တူဝ်လဵဝ်ၵေႃႈၶႅမ်ႉဢႃႈ၊ ၶႃႈၵေႃႈယုၵ်ႉယွင်ႈဝႃႈၶႅမ်ႉဢႃႈ၊ ၶႃႈၵေႃႈႁၼ် ၶႃႈၵေႃႈတူၺ်းယူႇၼႃႇ၊ ၶႃႈၵေႃႈထွမ်ႇဢႃႈၼႃႇ၊ ၵေႃႈၶႅမ်ႉဢႃႈၶႃႈ လီယူႇၶႃႈ၊ လၢတ်ႈလႆႈၶႅမ်ႉဢႃႈၼႃႇ။ ၵူၺ်းၵႃႈ ႁဝ်းၶႃႈပဵၼ်ၵူၼ်းထဝ်ႈ ၶႂ်ႈႁႂ်ႈသိုဝ်ႉမၢၵ်ႇႁိၼ်ပၼ်ၼႆၶႃႈ၊ မၢၵ်ႇႁိၼ် သူၸဝ်ႈမီးလႅဝ်းဢႃႈ သူၸဝ်ႈမီးၽႃႉဢႃႈၼႃႇ ဢဝ်မၢၵ်ႇႁိၼ်ၶူင်းၵႂႃႇယိုၼ်ႈပၼ်ထႅင်ႈ။ ပေႃးမီးမၢၵ်ႇႁိၼ်လပ်ႉၽႃႉၼႆ လပ်ႉၵူႈဝၼ်းၵူႈဝၼ်း ၽႃႉဢၼ်တေၽၢႆလိူဝ်ၼႆႉၼႃႇ။ ပေႃးပိူၼ်ႈၶဵၼ်မႃးပၼ်ၽႃႉ ပိူၼ်ႈၶဵၼ်မႃးပၼ်လႅဝ်းဢႃႈၼႃႇ ႁဝ်းလူဝ်ႇမီးမၢၵ်ႇႁိၼ်လပ်ႉ လပ်ႉၵူႈဝၼ်းၵူႈဝၼ်းဢႃႈ လႅဝ်းႁဝ်းၼၼ်ႉ။ မၢၵ်ႇႁိၼ်ႁဝ်းၼၼ်ႉ တင်းလႅဝ်းတင်းမၢၵ်ႇႁိၼ် တင်းၽႃႉ တင်းလႅဝ်းတင်းမၢၵ်ႇႁိၼ် တင်းၽႃႉ လပ်ႉၵၼ်ၵူႈဝၼ်းၵူႈဝၼ်းၼႆႉ ပိူၼ်ႈႁွင်ႉဝႃႈ ၽႃႉဢမ်ႇၽၢႆ ၸၢႆးဢမ်ႇလပ်ႉ။ ၵူၼ်းၸၢႆးလူဝ်ႇလပ်ႉၽႃႉ ပေႃးလူဝ်ႇၽၼ်းမၢင်းၶႅမ်ႉ။ ၽႃႉၽၢႆၼႆႉၼႃႇ ထၢၵ်ႇမႆႉၵေႃႈ လိူမ်ႈလီ သူၸဝ်ႈထၢၵ်ႇလႆႈလႄႈ။ ၽႃႉဢမ်ႇၽၢႆၼႆႉၼႃႇ ၵႂႃႇၽၼ်းမႆႉၵေႃႈ ဢမ်ႇၶဝ်ႈ ယူႇယူႇႁေ မၼ်းဢမ်ႇႁၢင်ႈလီၵၼ်ၼႃႇ။ ၵူၼ်းၵေႃႈ ၼင်ႇၼၼ်ၼႃႇ ပိင်ႇၺႃႇၵူၼ်း ဢွၵ်းဢေႃၵူၼ်း တၢင်းႁူႉၵူၼ်းၼႆႉၵေႃႈ မိူၼ်မၢၵ်ႇႁိၼ်လပ်ႉၽႃႉၼၼ်ႉ။ ဢွၵ်းဢေႃၵူၼ်းၼႆႉၼႃႇ ပၢႆးဝူၼ်ႉၵူၼ်းၼႆႉၼႃႇ ပိင်ႇၺႃႇၼၼ်ႉၼႃႇ ပိူၼ်ႈႁွင်ႉ။ ပေႃးဝႃႈ ပိင်ႇၺႃႇၺၢၼ်ႇၽၢႆ ပေႃးမီးတၢင်းႁူႉၼမ် မၼ်းၵေႃႈ မိူၼ်မၢၵ်ႇႁိၼ်လပ်ႉၽႃႉၼၼ်ႉၼႃႇ။ မၢၵ်ႇႁိၼ်တင်းၽႃႉၼႆႉ ပေႃးလပ်ႉၼႆႉ ပေႃးလူဝ်ႇၽၼ်းမႆႉမႃးၵေႃႈ ၶႅမ်ႉၼႃႇ။ ၽႃႉၽၢႆလီၼႃႇ ၽႃႉၽၢႆလီၼႃႇ လႅဝ်းၽၢႆလီၼႃႇၼႆႉ ၽၼ်းႁင်ၵေႃႈပုတ်းဢႃႉ ၽၼ်းႁင်ၵေႃႈၶၢတ်ႇဢႃႉ။ ပေႃးမၼ်းၽၢႆၼႆႉၼႃႇ ၽၼ်းႁင်ၵေႃႈဢမ်ႇငၢႆႈ ၽၼ်းၵေႃႈဢမ်ႇပုတ်း ၽၼ်းၵေႃႈဢမ်ႇၶဝ်ႈၵၼ်။ ၵွၵ်းႁူဝ်ၵူၼ်းၵေႃႈ မိူၼ်ၼၼ်ၼႃႇ ဢွၵ်းဢေႃၵူၼ်းၵေႃႈ မိူၼ်ၼၼ်ၼႃႇ ပိင်ႇၺႃႇၵူၼ်းၵေႃႈ မိူၼ်ၼၼ်ၼႃႇ တၢင်းႁူႉၵူၼ်းၵေႃႈ မိူၼ်ၼၼ်ၼႃႇ။ ပေႃႈမႄႈႁဵတ်းမႃးပၼ်ဢွၵ်းဢေႃၼႃႇ ပေႃးဢမ်ႇဢၢၼ်ႇလိၵ်ႈ ပေႃးဢမ်ႇတူၺ်းလိၵ်ႈ ပေႃးဢမ်ႇႁႃတၢင်းႁူႉသႂ်ႇ ၵေႃႈမိူၼ်ၽႃႉဢမ်ႇလပ်ႉမၢၵ်ႇႁိၼ်ၼၼ်ႉၼႃႇ ၼႃႇ။ မိူၼ်ၽႃႉတီႈမၼ်းလပ်ႉမၢၵ်ႇႁိၼ်ႁႂ်ႈပွၵ်ႈၼၼ်ႉ ပိူၼ်ႈၶဵၼ်မႃးပၼ်ၽႃႉ ၽၼ်းၵူႈဝၼ်း ၵူႈဝၼ်း ၽၼ်းၵူႈဝၼ်း ၽၼ်းၵူႈဝၼ်း ၽႃႉထိုင်ၵေႃႈ ၽၼ်းဢဝ်တိုၵ်းတိုၵ်းၼႆႉ ၼႃႇ။ ဢွၵ်းဢေႃၵူၼ်းၵေႃႈ မိူၼ်ၼၼ်ၼႃႇ။ ပေႃႈမႄႈႁဝ်းႁဵတ်းမႃးပၼ်ဢွၵ်းဢေႃႁဝ်းၼႆႉ ႁဝ်းလူဝ်ႇတူၺ်းလိၵ်ႈၼမ်ၼမ် ႁဝ်းလူဝ်ႇဢၢၼ်ႇလိၵ်ႈၼမ်ၼမ် ႁဝ်းလူဝ်ႇႁႃပိင်ႇၺႃႇသႂ်ႇၼမ်ၼမ် ႁႃတၢင်းႁူႉသႂ်ႇၼမ်ၼမ်။ ပေႃးလူဝ်ႇလၢတ်ႈၵႂၢမ်းမႃးၼႆၼႆႉ လၢတ်ႈၸိူင်ႉႁိုဝ်ၵေႃႈၶႅမ်ႉဢႃႉ။ ပေႃးဝႃႈႁူႉၼမ်ၼႆႉၼႃႇ ၼႂ်းၵေႃႈဢွၵ်းဢေႃမၼ်းၼႃႇ ဢွၵ်းဢေႃၼႆႉ သႂ်ႇဝႆႉၼမ်ၼႃႇ မၼ်းၵဵပ်းဝႆႉတၢင်းႁူႉ ၸူႉဝႆႉ ၸူႉဝႆႉၼမ်ၼႃႇ။ ပေႃးလၢတ်ႈၼႆႉ လၢတ်ႈၽၢႆႇလႂ်ၵေႃႈ ၶႅမ်ႉၽၢႆႇၼၼ်ႉၼႃႇ ၼၼ်ႉၼႃႇ တီႈပွင်ႇမၼ်း ဢထိပ်ႉပႄႇမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႅမ်ႉလီယူႇ ၵူၺ်းၵႃႈ ၽတ်ႉထၼႃးထႅင်ႈၼႃႇ ၶတ်းၸႂ်ထႅင်ႈ ၵျူဝ်းၸႃးထႅင်ႈ ၶိုၼ်ႈထႅင်ႈၼႃႇ။ ယႃႇပေယူႇၸူးဝႃႈ ၵႃႈၼႆႉၵေႃႈ ၵျႃႉဢဝ်ၵႃႈၼႆ ယႃႇပေဝႃႈလႃးလႃး လူဝ်ႇၶိုၼ်ႈၵူႈဝၼ်းၼႃႇ လူဝ်ႇၶိုၼ်ႈၵူႈဝၼ်း တၢင်းႁူႉလူဝ်ႇတူဝ်းတွၼ်းၵူႈဝၼ်း။ မိူဝ်ႈၶၢၼ်ႉယႃႇၼွၼ်းဝၼ်း မိူဝ်ႈတၼ်းယႃႇယူႇလၢႆၼႃႇ။ တၢင်းႁူႉၼႆႉ လူဝ်ႇတူၺ်းတႃႇသေႇ လူဝ်ႇႁႃတႃႇသေႇၼႃႇ။ ၼင်ဢၼ်ပိူၼ်ႈႁဵတ်းဢွၵ်ႇမႃး ၸၢတ်ႈလၢၼ်းၼၼ်ႉ ယႃႇပေတူၺ်း။ ၸၢတ်ႈလၢၼ်းဢၼ်ပိူၼ်ႈႁဵတ်းပျႃးဢွၵ်ႇမႃးၼၼ်ႉ ပိူၼ်ႈႁဵတ်းႁႂ်ႈၵူၼ်းငိူဝ်ႈၵူၺ်းၼၼ်ႉ ၵိၼ်ၶဝ်ႈႁေ ၽိတ်းၵၼ်ႁေ ႁၵ်ႉၵၼ်ႁေ မီးၵႃႈၼၼ်ႉၵူၺ်း ဢမ်ႇမီးသင်ထႅင်ႈၼႃႇ။ ၼၢင်းသၢဝ်ႁၢင်ႈလီႁေ ၸၢႆးဝၢဝ်ႇႁၢင်ႈလီႁေ မီးၵႃႈၼၼ်ႉၼႃႇ။ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးၶႂ်ႈလႅတ်း ပေႃးၶႂ်ႈမီးတၢင်းႁူႉၼႃႇ လူဝ်ႇၶဝ်ႈၼႂ်းယူႇထုပ်ႉၵႂႃႇ ၵႂႃႇတူၺ်း။ မီးၼမ်ၼႃႇ မီးၼမ်ၼႃႇ တၢင်းႁူႉၼႆႉ။ ပေႃးတေၵႂႃႇႁဵၼ်းၵေႃႈ ဢၼ်ပိူၼ်ႈပိုတ်ႇႁဵၼ်းၵေႃႈမီးၼႃႇ။ ပေႃးတေႁဵၼ်းလႆႈသဵင်ႈငိုၼ်းၼမ် ပေႃးၼင်ႈႁႂ်ႈဢဝ်တၢင်းႁူႉလႆႈမီးၼမ် ဢမ်ႇလႆႈသဵင်ႈငိုၼ်း။ ၵူၺ်းၵႃႈလူဝ်ႇမီးသတိ လူဝ်ႇမီးသမႃႇထိၼႃႇ ႁႂ်ႈၶဝ်ႈၵႂႃႇၼႂ်းယူႇထုပ်ႉ ၼႃႇ မၼ်းတေမီးၼမ်ၼႃႇၶႃႈ တၢင်းႁူႉၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉၵေႃႈ ပေႃႈမႄႈပီႈၼွင်ႉၶဝ်ထၢမ်မႃးၼႃႇ။ မိူဝ်ႈၼႆႉၵေႃႈမီးသွင်ၵေႃႉ တေလုင်းသႃႇတေလၢတ်ႈၼႄ။ ၵေႃႉထီႉၼိုင်ႈတႄႉဝႃႈ 099-328-3174။ ဢၼ်ၼႆႉတႄႉ မၼ်းပႆႇလီၶႃႈ ပေႃးဝႃႈမၼ်းမီး 1331 ပႆႇလီ လူဝ်ႇလႆႈလႅၵ်ႈမႂ်ႇ။ ၵေႃႉထီႉသွင်ၵေႃႈ 094-5133-435 ဢၼ်ၼႆႉတႄႉ မၼ်းလီၶႃႈ။ မၼ်းမီးငိုၼ်းၶႃႈ တူဝ်သူၸဝ်ႈသိုဝ်ႉမႃးၼႆႉ မၼ်းမီးငိုၼ်း ငိုၼ်းၵေႃႈမီးၼႃႇ ပေႃးမီးငိုၼ်းၵေႃႈ ဢမ်ႇလူဝ်ႇၸႂ်ႉၼႃႇ သူတီႈမၼ်းမီးငိုၼ်း တူဝ်မၼ်းလီ။ ထႅင်ႈၵေႃႉၼႆႉ 099-248-7846 ဢၼ်ၼႆႉမီးငိုၼ်းၵႃႈၼႆႉ ဢၼ်ၼႆႉလီ။ ဢၼ်ၼႆႉၸိုဝ်ႈ ท้องฟ้าสดใส ထႆးပဵၼ်ၵူၼ်းထႆး ท้องฟ้าสดใส ဢၼ်ၼႆႉမၢႆၽူင်းၶႅမ်ႉၵႃႈ။ ဢၼ်ၼႆႉၶႅမ်ႉၶႃႈ။ ၼႂ်းသၢမ်ၵေႃႉၼႆႉ မီးၵေႃႉလဵဝ်ၵၼ်ၶႅမ်ႉၼႃႇ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းၼႆၵေႃႈ သိုဝ်ႉဢၼ်မီးငိုၼ်းၼႃႇ။ ပေႃးဢမ်ႇမီးငိုၼ်းၵေႃႈ ယႃႇပေသိုဝ်ႉ။ တူဝ်မီးငိုၼ်းၼႃႇ တူဝ်ၵၼၼ်းမီးငိုၼ်းၼႃႇ 3663 4664 5665 66 ၼႃႇ 66 55 44 22 ၼႃႇ ပဵၼ်တူဝ်ငိုၼ်းၼႃႇ ၸိူင်ႉၼႆ။ 969 ၼႃႇ 289 789 ၸိူဝ်းၼႆႉပဵၼ်တူဝ်မီးငိုၼ်းၼႃႇ။ ပေႃးဢမ်ႇမီးငိုၼ်းၵေႃႈ ယႃႇပေသိုဝ်ႉ ယႃႇပေၸႂ်ႉႁႂ်ႈၼၼ်ႉၼႃႇလီႁႂ်ႈပိူၼ်ႈၼႃႇ။ ယႃႇပေၸႂ်ႉၼၼ်ႉၼႃႇလီႁႂ်ႈပိူၼ်ႈ ပေႃးဢမ်ႇမီးၵေႃႈ ပေႃးမီးၵေႃႈ လူဝ်ႇႁႂ်ႈပဵၼ်ဢၼ်လီမၼ်းၼႃႇ။ ပေႃးဢမ်ႇလီၵေႃႈ ယႃႇပေမီးႁႂ်ႈၼၼ်ႉၼႃႇလီႁႂ်ႈပိူၼ်ႈၼႃႇ ၼေႃႈ။ ပေႃးဢၼ်လုၵ်ႈသြႃႇဢွၵ်ႇမႃးလၢတ်ႈ ၸုၸုၵၼ်ၶႃႈၼႆႉၵေႃႈ ၵွပ်ႈပိူဝ်ႈဝႃႈ လိုၵ်ႉဢႃႉၼႃႇ မၼ်းၵေႃႈ ပေႃးၽူႈလႂ်ၶႂ်ႈထၢမ်ၼႆၵေႃႈ ၸဝ်ႈလႂ်ၽူႈလႂ်ၶႂ်ႈထၢမ်ၼႆၵေႃႈ တႅမ်ႈမႃး လုင်းသြႃႇတေတွပ်ႇပၼ်ၼႃႇ ၵူႈၵေႃႉၵူႈၵူၼ်း။ ၼႂ်းၵႃႈဝၼ်းတႃႇမိူဝ်းၼႃႈၵေႃႈ ယွၼ်းသူး ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈမီးတၢင်းႁူႉၼမ်ၼမ်ၼႃႇ။ ပေႃးဝႃႈလုင်းသြႃႇလႆႈလၢတ်ႈပူၼ်ႉၵႂႃႇ ၽိတ်းၵႂႃႇပိူင်ႈၵႂႃႇၼႆၵေႃႈ ပွႆႇဝၢင်းၶၢင်းပၼ်လုင်းသြႃႇၼႃႇ။ ယႃႇႁႂ်ႈပဵၼ်ဝူတ်ႈပဵၼ်တၢမ်ႇ ယႃႇႁႂ်ႈပဵၼ်သဵၼ်ႈပဵၼ်ၼၢမ်သင်။ ပေႃးဝႃႈလုင်းသြႃႇလႆႈလၢတ်ႈၽိတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လၢတ်ႈၽိတ်းလႄႈသင် ဝူၼ်ႉၽိတ်းလႄႈသင် ႁဵတ်းၽိတ်းလႄႈသင် လၢတ်ႈၽိတ်းဝူၼ်ႉၽိတ်း ဝႃႈၽိတ်းၵႂႃႇၼႆၵေႃႈ ယွၼ်းၵၼ်ႇတေႃးတင်းသဵင်ႈၶႃႈၼေႃႈ။ ၵၼ်ႇတေႃးသူၸဝ်ႈ ၵၼ်ႇတေႃးႁူငိုၼ်းႁူၶမ်း ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၶႃႈ။ သင်ဝႃႈလႆႈၽိတ်းလႆႈပိူင်ႈ လႆႈလၢတ်ႈပၢၵ်ႇၸႃႉသဵင်ၸၢင် ၵႂၢမ်းၶေႃႈၸိုဝ်ႈသဵင်ၸႂ်လႄႈသင် ၵေႃႈလႆႈလၢတ်ႈပူၼ်ႉပႅၼ်ၵႂႃႇ ဢၼ်ၽိတ်းပိူင်ႈ တီႈဢမ်ႇထုၵ်ႇႁူဢမ်ႇမႅၼ်ႈၸႂ်ၵေႃႈ မဵတ်ႉတႃႇၵရုၼႃႇ ပွႆႇဝၢင်းၶၢင်းပၼ်လုင်းသြႃႇမိူင်းလီၼႃႇ။ လုင်းသြႃႇမိူင်းလီၼႆႉ မီးၸႂ်သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ် ၶႂ်ႈႁႂ်ႈပီႈၼွင်ႉႁဝ်းၶဝ်ပဵၼ်သထေးလူင် ၶႂ်ႈႁႂ်ႈသူၸဝ်ႈႁူႉဝႃႈ မၢႆၽူင်းတူဝ်လႂ်လီ မၢႆၽူင်းတူဝ်လႂ်ဢမ်ႇလီၼႆၵေႃႈ ၶႂ်ႈႁႂ်ႈသူၸဝ်ႈပဵၼ်သထေးၼၼ်ႉၼႃႇ ဢဝ်မႃးလၢတ်ႈၼႄမၢႆၽူင်း။ ၵမ်းၼႆႉ ၵႂႃႇႁၼ်ၵႃႇထႃႇမႃးၶႅမ်ႉၶႅမ်ႉၼႆၵေႃႈ ဢဝ်မႃးလၢတ်ႈပၼ် ႁႂ်ႈမေႃလွတ်ႈၵႃႇထႃႇၼႃႇ။ လွတ်ႈၵႃႇထႃႇဢၼ်ပေႉပိူၼ်ႈ တေလႆႈပေႉပိူၼ်ႈၼႃႇ။ လွတ်ႈၵႃႇထႃႇဢၼ်မီးငိုၼ်းၵေႃႈ တေလႆႈပဵၼ်သထေး တေမီးငိုၼ်းၼႃႇ။ ဢဝ်ဢၼ်လီမႃးတွၼ်ႈၶႃႈ ဢဝ်ဢၼ်လီမႃးပၼ်ၶႃႈ။ လုင်းသြႃႇမိူင်းလီ မီးမဵတ်ႉတႃႇ ႁၵ်ႉသူၸဝ်ႈ၊ မီးၵရုၼႃႇ ဢီးလူသူၸဝ်ႈ၊ မီးသတ်ႉထႃႇ ၼပ်ႉထိုဝ်သူၸဝ်ႈ၊ ၽိူၵ်ႇၸိုၼ်ႈၶၢဝ်သႂ်လူၺ်ႈ ၸၢၵ်ႇၸႂ်တႄႉတႄႉၶႃႈ။ ၵူႈၵေႃႉၵူႈၵူၼ်းၶႃႈ။ လုင်းသြႃႇယွၼ်းသူးႁႂ်ႈသူၸဝ်ႈ ၶိုၼ်ႈယႂ်ႇမႂ်ႇသုင် ႁႂ်ႈလီသွၼ်တွၼ်းသေၵဝ်ႇ ၼႂ်းၵႃႈၼႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈပဵၼ်သထေးလူင် ႁႂ်ႈယူႇလီၵိၼ်ဝၢၼ် မၢၵ်ႈမီးငိုၼ်းမီးၶမ်းၼမ်ၼမ်ၵၼ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈပဵၼ်ၽူႈၼမ်းပိူၼ်ႈ ႁႂ်ႈမီးၵၢမ်ႇမီးၵုသူဝ်ႇ ႁႂ်ႈမီးပႃႇရမီႇ ႁႂ်ႈၵျူဝ်းလီလၢပ်ႈလီသေၵမ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။